ဝႃႈ မႃးပိုတ်ႇၽဵတ်ႉဢႃႈ လႆႈတႄႉ တွင်းတွင်းတႅင်းတႅင်း ဝႃႈႁႆႈၸၢတ်ႈသႅင် ၽဵတ်ႉဢႃႈ ဝႃႈမၼ်းႁႆႈၸၢတ်ႈသႅင်ဢဝ်ၶႃႈၼႃႇ တွင်းတွင်းတႅင်းတႅင်း မႃးပိုတ်ႇတူၺ်းၼႆလႄႈ ၸႂ်လၢႆးႁင်း ဢၢႆႈလိင်းလူမ်းၵေႃႈပႃး ၵူၼ်းယႃႉတႆးၵေႃႈပႃး ၵူၼ်းယႃႉမိူင်းၵေႃႈပႃး ၵူၼ်းယႃႉၽႅၼ်ႇလိၼ်ၵေႃႈပႃးၼေႃႈ ဢၼ်ၼမ်ပႅတ်ႈလႆႈၼႃႇ ဝႃႈၸင်ႇဝႃႈၼႃႇ တေၵႂႃႇဢၢၼ်ႇဢၼ်လႂ်ပဵၼ်ဢၼ်လႂ်တႄႉၵေႃႈ ဢမ်ႇႁူႉၼေႃႈ။ ၵူၼ်းယႃႉမိူင်း ၵူၼ်းယႃႉဝၢၼ်ႈ ယႃႉတီႈလိၼ် ၽႅၼ်ႇလိၼ် ဝၢၼ်ႈမိူင်း သၽႃႇဝမိူင်းတႆးၵၼ်ၼႆႉၵေႃႈ လဝ်ႈပေႇႁိၼ်းမၼ်းၼႆႉၼႃႇ တင်းလူတ်ႉမႄႈၶူဝ်းဝႃႈၼႃႇ လူတ်ႉမႄႈၶူဝ်းသီၶဵဝ်ၼၼ်ႉ ပူဝ်ႇၵႂႃႇယူႇတီႈ တီႈၵႃႈၶုတ်းၶမ်းၼေႃႈ တၢင်းမိူင်းတၢင်ႇၼေႃႈ တၢင်းမိူင်းတၢင်ႇ ၶျွင်းၼႃးၼႆႉႁႃႉၼေႃႈ တၢင်းမိူင်းတၢင်ႇ ၶျွင်းၼႃး တၢင်းဝၢၼ်ႈၸၢႆးၶိတ်းဢူးၶဝ်ၼၼ်ႉၼႃႇၼႃႇ တၢင်းဝၢၼ်ႈၸၢႆးၶိတ်းဢူးၶဝ်ၼၼ်ႉၼႃႇ ၶုတ်းၶမ်း တၢင်းလူတ်ႉမႄႈၶူဝ်းၶဵဝ်ႁႂ်ႈပူဝ်ႇၵႂႃႇတီႈလဵဝ်ၼေႃႈ ၵွႆလိၼ်ၼႃႇ ယဝ်ႉဝႃႈၼႃႇ ပီႈၼွင်ႉဝၢၼ်ႈႁႆးႁဝ်းၶႃႈၼႃႇ သိုၵ်းတႆးဝၢၼ်ႈႁႆးႁဝ်းၶႃႈ ၵွႆလိၼ်ၼႃႇ ယဝ်ႉဝႃႈ ၽႅၼ်ႇလိၼ်မႄႈမိူင်းတႆးၼႆႉတႄႉၼႃႇ ၵွႆၼႂ်းမိုဝ်းသူၵမ်းၼႆႉဢဝ်ၵၼ်ၼေႃႈ ၼမ်ႉပေႃးဢွၵ်ႇ ၶုတ်းၶမ်းၼေႃႈ ၶမ်းသၽႃႇဝၼႂ်းလိၼ်ၼႆႉၼႆႉၼေႃႈ ပေႃးဝႃႈမၼ်းထိုၵ်ႈႁဝ်းၼႆႉ ႁဝ်းတေလႆႈၵိၼ်တေႃႇၸူဝ်ႈဢသၢၵ်ႈၼႆႉၼေႃႈ ပေႃးဝႃႈမၼ်းဢမ်ႇထိုၵ်ႈႁဝ်းၼႆႉ မၼ်းလႆႈၵိၼ်ၸူဝ်ႈၶဝ်ႈၵူၺ်းၼႆႉၼေႃႈ ၽၢၵ်ႇထိုင်ဝႆႉ ဢၼ်ၸဝ်ႈၵူၼ်းၵႂႃႇၶုတ်းၶမ်းတီႈၼႃးၶျွင်း တၢင်းမိူင်းတၢင်ႇၼၼ်ႉၼႆႉၼေႃႈ ၵွႆလိၼ်ၼႃႇယဝ်ႉၼႃႇ ၽႅၼ်ႇလိၼ်မႄႈမိူင်းတႆးၼႆႉတႄႉ မႆႉယႂ်ႇမႆႉလူင် ၵွတ်ႇဢမ်ႇႁွပ်ႈၵေႃႈ တၢင်ႇၵႂႃႇတၢင်ႇၵႂႃႇၼေႃႈ ဢလႃႇ တၢင်ႇၵႂႃႇတၢင်းပၢင်သၢင်း ၶဝ်ႈမိူင်းၶႄႇၼေႃႈ ၼမ်ပီႈၸႂ်ယဝ်ႉၶႃႈ တၢင်းမိူင်းတႆးႁဝ်းၶႃႈ ပွတ်းၸၢၼ်းၼႆႉ တၢင်းၵျွၵ်ႉၵူႇ ဢၢင်ႇတေႃႇၼႆႉၶႃႈၼႃႇ ပေႃးဝႃႈ SSPP ႁဝ်း သိုၵ်းတႆးႁဝ်းၶႃႈ ၽႅဝ်တီႈလႂ်ၵေႃႈ ၵူၼ်းၵေႃႈမူၺ်ႉ ၵူၼ်းၵေႃႈၵွႆ ၵူၼ်းၵေႃႈတုၵ်ႉၶ ၽႅၼ်ႇလိၼ်ၵေႃႈတုၵ်ႉၶ တူၼ်ႈမႆႉၵေႃႈတုၵ်ႉၶ ၼႆၶႃႈၼေႃႈ တုၵ်ႉၶမူတ်းမူတ်းၶႃႈ။ ပေႃးဝႃႈၸုမ်း SSPP သိုၵ်းတႆးႁဝ်းၶႃႈ ၽႅဝ်တီႈလႂ် ၵူၼ်းမိူင်းၵေႃႈတုၵ်ႉၶ တူၼ်ႈမႆႉတူၼ်ႈတွၵ်ႇၵေႃႈတုၵ်ႉၶ ၼႆၶႃႈၼေႃႈ။ တၢင်းၵျွၵ်ႉၵူႇ ဢၢင်ႇတေႃႇၶႃႈၼႆႉတႄႉ တၢင်ႇၵႂႃႇလူတ်ႉ 10 လေႃႉ 18 လေႃႉၼႆႉတႄႉ ပီႈၸႂ်မၼ်းယဝ်ႉၼႆၶႃႈၼေႃႈ။ ဝၢႆးၵွပ်ႈသူယဝ်ႉဝႃႈ ႁဵတ်းၵၢၼ်ဝၢၼ်ႈမိူင်းဢမ်ႇၸႂ်ႈၼႆၼေႃႈ၊ ၶႂ်ႈႁဵတ်းၵိၼ်ၵၢၼ်ဝၢၼ်ႈမိူင်းဢမ်ႇၸႂ်ႈၼႆ။ တၢင်းၵျွၵ်ႉၵူႇ ဢၢင်ႇတေႃႇၼႆႉ ၵူၼ်းၼၢင်းပွတ်းႁဝ်း တၢင်းမိူင်းပဵင်းမိူင်းလၢင်းၼႆႉၼႃႇ ယၢမ်ႈႁၼ်ၼေႃႈ ၵႆၵႆပွၵ်ႈႁေလႄႈ ပိူၼ်ႈၵေႃႈတၢင်ႇမႃးမႆႈၼေႃႈ ယၢမ်ႈႁၼ်ၼေႃႈ။ တၢင်းၵျွၵ်ႉၵူႇ ဢၢင်ႇတေႃႇၼႆႉ မၼ်းမႆႈဢွၵ်ႇလီၼႃႇ ၵွပ်ႈပိူဝ်ႈဝႃႈၼၼ်ၼႆႉ ၶဝ်မႃးၶႂၢင်ႁဵတ်းပႃၵႃ ႁဵတ်းပႃ ႁဵတ်းၵၢင်ႈပႃၶမ်ၶေႃးၵူၼ်းမိူင်းဢဝ် ဝၼ်းမိူဝ်ႈၼႆႉၼႃႇ။ ယွၼ်ႉပိူဝ်ႈဝႃႈ တူၼ်ႈမႆႉတူၼ်ႈတွၵ်ႇမၼ်းၼႃ တၢင်းၵျွၵ်ႉၵူႇ ဢၢင်ႇတေႃႇၼႆႉၼေႃႈ ယွၼ်ႉပိူဝ်ႈဝႃႈၼၼ် ၶဝ်ၵေႃႈမႃးႁဵတ်းၵၢင်ႈၶမ်ၶေႃးၵူၼ်းမိူင်းဢဝ် ဝၼ်းမိူဝ်ႈၼႆႉၼေႃႈ။ ၶဝ်ဢမ်ႇၸႂ်ႈႁဵတ်းပၼ်တႃႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶဝ်ၶႂ်ႈလႆႈထိူၼ်ႇၶိူဝ်း တူၼ်ႈမႆႉတူၼ်ႈတွၵ်ႇ သၽႃႇဝၶွင်မိူင်းတႆးၼႆႉၼႆၼေႃႈ။ ယွၼ်ႉပိူဝ်ႈဝႃႈ ၶဝ်လူဝ်ႇႁဵတ်းပၢႆးမၢၵ်ႈမီးလႄႈ သူင်ႇၶဝ်ႈမိူင်း ၼႂ်းပၢင်သၢင်းၼၼ်ႉၼႆႉၼႃႇ လူတ်ႉ 10 လေႃႉ 18 လေႃႉၼႆႉ တၢင်ႇၶဝ်ႈၼႂ်းပၢင်သၢင်းၼႃႇ တၢင်ႇၶဝ်ႈၼႂ်းပၢင်သၢင်းၵေႃႈ လူၺ်ႈၶၢႆမိူင်းၶႄႇၵူၺ်းၶႃႈၼႃႇ။ ၼႆႉၼႃႇ သိုၵ်းတႆးႁဝ်း ၽႅဝ်တီႈလႂ် ၶွင်ၼႂ်းလိၼ်ၵေႃႈတုၵ်ႉၶ တူၼ်ႈမႆႉၵေႃႈတုၵ်ႉၶ ၵူၼ်းၵေႃႈတုၵ်ႉၶ တုၵ်ႉၶမူတ်းမူတ်းယဝ်ႉဝႃႈၼႃႇ။ ပေႃးဝႃႈသိုၵ်းတႆးႁဝ်းၶႃႈ ၽႅဝ်တီႈလႂ်ၼႆႉၼႃႇ ဢၼ်ၶႅမ်ႉသႃႇၼႆႉ မီးၼႆၼေႃႈ ဢမ်ႇမီးၶႃႈ တူၺ်းဢဝ်ၶႃႈလႃႈၼႃႇ ဢမ်ႇမီးၼႆၶႃႈၼေႃႈ။ တၢင်းမိူင်းတၢင်ႇၼႆႉၵေႃႈ လူတ်ႉမႄႈၶူဝ်းၶဵဝ်ၼႆႉၵေႃႈ ပူၵ်းၵႂႃႇတီႈတႄႉၼႃႇ ၸုမ်းၸၢႆးၶိတ်းဢူးၶဝ် မိူဝ်းၵိၼ်ငိုၼ်း မိူဝ်းၵိၼ်ငိုၼ်း ငိုၼ်းလိူၼ် မိူၼ်ဢၢႆႈလိင်းလူမ်း ဢၢႆႈလွႆၶေႃၼႃႇၼေႃႈ ဢၢႆႈၵွႆးဢွၼ်ႇၼၼ်ႉၼႃႇ ဢၢႆႈတွႆးဢွၼ်ႇၼႆႉယဝ်ႉ မိူဝ်းၵိၼ်ငိုၼ်းလိူၼ် ၸဝ်ႈဢၼ်ၸႂ်သူႉၼႃႇၼေႃႈ မိူဝ်းၼင်ႈႁေၵေႃႈ ႁႆႈၶီႈၶၢပ်ႈ တင်းဝၼ်းတင်းဝၼ်းၼႃႇၼႃႇ ပေႃးဝႃႈဢၢႆႈလိင်းလူမ်း ဢၢႆႈလွႆၶေႃႁွင်ႉမိူဝ်းၼေႃႈ ငိုၼ်းၵိၼ်ၸၢင်ႈႁေလၢတ်ႈလႆႈလႄႈ ဢမ်ႇႁဵတ်းၶႃႈ ဢမ်ႇမိူဝ်းၼႆၶႃႈၼေႃႈ ဢမ်ႇႁဵတ်း ငိုၼ်းၵိၼ်ၸၢင်ႈၼႆႉ ဢမ်ႇႁဵတ်းၼႆၶႃႈၼေႃႈ ငိုၼ်းၵိၼ်ၸၢင်ႈဢႃႈလႄႈ ယႃႉတႆးၼႆႉ ဢမ်ႇႁဵတ်းၼႆၶႃႈၼႃႇ။ ၼႂ်းဢူၵ်းလႄႈၼႂ်းၸႂ်ၼႆႉၼၼ်ႉၼႃႇ ဢၼ်မီးဢႃႈၼႃႇ ဢၼ်မီးၼႂ်းဢူၵ်းၼႂ်းၸႂ်ၼႆႉ လၢတ်ႈဢွၵ်ႇၶႃႈၼေႃႈ။ ဢၼ်လွင်ႈတႄႉ ပဵၼ်တႄႉမီးတႄႉမၼ်းၼေႃႈ လွင်ႈပဵၼ်တႄႉမီးတႄႉမၼ်းၵူၺ်းၼႆႉၶႃႈၼေႃႈ။ ႁၼ်ၼူၵ်ႉၶႃႈလူး လူတ်ႉမႅၵ်ႉၶူဝ်းၶဵဝ်ၼႆႉ ပူၵ်းၵႂႃႇၼၼ်ႉၼႃႇ ၸုမ်းၸၢႆးၶိတ်ႉဢူးၶဝ် ၸုမ်းတႆးဝၼ်းႁႆးၶဝ် ပႃးတင်းလွႆဢႃႈၶႃႈၼႆႉၼႃႇ ပႃးတင်းပီႈၼွင်ႉလွႆၶဝ်ၶႃႈၼႆႉၼႃႇ ဢၼ်ၵႂႃႇၶုတ်းၶမ်းယူႇ ဝၼ်းမိူဝ်ႈၼႆႉၼႃႇ ႁူမ်ႈႁွမ်းၵၼ်ႁႄ တႃႇၵႅတ်ႇၶႄဝၢၼ်ႈမိူင်းၼႆႉ မၼ်းၸႂ်ႈ တႃႇတေႁႃလဵင်ႉတွင်ႉပဵၼ်ဝၼ်းဝၼ်းၼႆႉၼေႃႈ။ ၽၢၵ်ႇထိုင်ၸၢႆးၶိတ်ႉဢူးၶဝ်ၼႆႉၼေႃႈ။ ဢွၼ်ၵၼ်ႁႄလႄႈ ပတ်ႉၼႆႉတႄႉ ၵွႆမူတ်းယဝ်ႉဢႃႈ။ သၽႃႇဝၼႂ်းမိူင်းတႆးၼႆႉ တေဢမ်ႇလိူဝ်သင်ယဝ်ႉဢႃႈၼႃႇ။ ၼႆႉၵေႃႈႁၼ်မႃး မီးမႃး ၵူႈမိူဝ်ႈၵူႈဝၼ်းၼႆႉၼေႃႈ။ ၶႂ်ႈလၢတ်ႈၸိူဝ်ႉလၢတ်ႈဢႃႈ ပေႃးဝႃႈလူဝ်ႇႁႃ လူဝ်ႇလႆႈငိုၼ်း သႂ်ႇထူင် လူဝ်ႇလႆႈငိုၼ်း သႂ်ႇထူင် လူဝ်ႇလႆႈငိုၼ်း လဵင်ႉတွင်ႉၵူၺ်းဢႃႈၼႆႉၼေႃႈ။ ဢမ်ႇၶဝ်ႈၸူးၶဝ်ႈၸႂ်လႃႈ ၽႂ်လႂ်ၶႂ်ႈလၢတ်ႈလၢတ်ႈ ၽႂ်လႂ်ၵူၼ်းမိူင်းၶႂ်ႈလၢတ်ႈလၢတ်ႈ ၽႂ်လႂ်ၶႂ်ႈလၢတ်ႈလၢတ်ႈယဝ်ႉၼႆႉၼေႃႈ။ ဢမ်ႇၶဝ်ႈၸႂ်ယဝ်ႉဝႃႈ ၵူၺ်းၵႃႈမၼ်းမူတ်းၶႃႈၼႃႇ မၼ်းတေမူတ်းဢႃႈၶႃႈ ၼႂ်းၽႅၼ်ႇလိၼ်မႄႈမိူင်းတႆးၼႆႉၼႃႇ မႆႉၵေႃႈတေမူတ်း ထၢၼ်ႇႁိၼ်ၵေႃႈတေမူတ်း ၶမ်းၵေႃႈတေမူတ်း သႅင်ၵေႃႈတေမူတ်းယဝ်ႉၼႆႉၼႃႇ။ ပေႃးဝႃႈၸၢတ်ႈၼႆႉမူတ်းၵႂႃႇယဝ်ႉၼႆႉ လွင်ႈဢၼ်ပီႈၼွင်ႉၶႄႇတေၵဵပ်းသိုဝ်ႉ တူၼ်ႈမႆႉတူၼ်ႈတွၵ်ႇႁႃႉ ထၢၼ်ႇႁိၼ်ႁႃႉၼႆႉၼႃႇ ပိူၼ်ႈဢမ်ႇမီးၽွၼ်းလီသင်ဢဝ်ၼႆၵေႃႈ ပိူၼ်ႈၵေႃႈပၢႆႈပၢႆႈသူႁႅဝ်းၼၼ်ႉၼႃႇၼႃႇ ပီႈၼွင်ႉဝၢၼ်ႈႁႆးၶဝ်ဢႃႈၼႃႇ သိုၵ်းတႆးဝၢၼ်ႈႁႆး ပိူၼ်ႈၵေႃႈပၢႆႈပၢႆႈသူႁႅဝ်းၼၼ်ႉၼေႃႈ။ သူၵေႃႈဢဝ်လိၼ်ႉ လဝ်သူပ်းသူလဵၼ်ႈၼၼ်ႉၼႃႇၼႃႇ မၼ်းမီးလူးၼေႃႈ ထၢၼ်ႇႁိၼ်ၵေႃႈ မၼ်းၵေႃႈတေမူတ်းဢဝ်ၼေႃႈ။ သူၵႂႃႇပၵ်းၵေႃႈလႄႈၵေႃႈ သူၵႂႃႇၶုတ်းတီႈၼၼ်ႈ သူၵႂႃႇယူႇၵေႃႈလႄႈၵေႃႈ သူၵႂႃႇယႃႉပႃႇမႆႉတီႈၼၼ်ႈၼႃႇ။ ဢၼ်ၼၼ်ႉၼႃႇ မၼ်းတေမူတ်းၸွမ်းသူယဝ်ႉဢႃႈ ၼေႃႈ။ ပွင်ၵၼ် တမ်းဢူၺ်းလီသူႁႄၼႆၼေႃႈ။ ပႃႉၼႂ်းမိူင်းတႆးၼႆႉလႄႈ ၵွႆၶီႈလိင်းမူတ်းယဝ်ႉဢႃႈ။ ပႃႇမႆႉပႃႇထိူၼ်ႇ လွင်ႈၶွင်သၽႃႇဝၼႂ်းလိၼ် ၵိုၵ်းပိုၼ်းမႃးၼႆႉ တေမူတ်းမူတ်းယဝ်ႉဢႃႈၼေႃႈ။ ႁဵတ်းၵၢၼ်ဝၢၼ်ႈမိူင်းဢမ်ႇၸႂ်ႈၼႆၼေႃႈ၊ ႁဵတ်းၵၢၼ်တႃႇၸိူဝ်ႉၸၢတ်ႈဢမ်ႇၸႂ်ႈၼႆ ႁဵတ်းၵၢၼ်တႃႇပုၼ်ႈသုၼ်ႇတူဝ်ၵူၺ်းၼႆၼေႃႈ။ ၽႅဝ်တီႈလႂ်ၵေႃႈ ၵူၼ်းတုၵ်ႉၶတီႈၼၼ်ႈ၊ ၽႅဝ်တီႈလႂ်ၵေႃႈ တူၼ်ႈမႆႉတုၵ်ႉၶတီႈၼၼ်ႈ၊ ၽႅဝ်မႃးတၢင်းလၢႆးၶႃႈ ၽႅဝ်မႃးတၢင်းလၢႆးၶႃႈ ႁၼ်ပိူၼ်ႈတင်ႈၶိုၼ်ႈယူႇၼႃႇ မိူဝ်ႈဝႃးၼႆႉ။ ယွၼ်ႉပိူဝ်ႈဝႃႈ ၸုမ်း SSPP ၶဝ် တီႉၺွပ်းၵူၼ်း ၼႆၶဝ်ဝႃႈၼႃႇ။ ႁၼ်ၶဝ်တင်ႈၶိုၼ်ႈသွင်ၵေႃႉၵႂႃႇၼႃႇၼႃႇ၊ ၸၢႆးၶမ်းၼႆႉ ၶဝ်ဝႃႈၵေႃႉၼိုင်ႈ၊ ၵေႃႉၼိုင်ႈဝႃႈ ၸၢႆးယီႈၼႆႉ ၶဝ်ဝႃႈၼႃႇ။ ပွၵ်ႉ ဝၢၼ်ႈၼမ်ႉပွၵ်ႉၼႆၶႃႈၼႃႇ၊ ဝၢၼ်ႈၵျွင်းၼႆၶႃႈယဝ်ႉၼၼ်ႉ၊ ပွၵ်ႉဝၢၼ်ႈၵျွင်းၼႆၶႃႈယဝ်ႉ။ ႁၼ်သွင်ၵေႃႉၵွၼ်ႇၼႃႇ၊ ၸၢႆးၶမ်းလႄႈ ၸၢႆးယီႈၼႆႉၼေႃႈ။ ဢၼ်ၸၢႆးယီႈၼႆႉတႄႉ ၶဝ်ယိုဝ်းတၢႆပႅတ်ႈယဝ်ႉဢႃႈ၊ ယွၼ်ႉပိူဝ်ႈဝႃႈ လႅၼ်ႈပၢႆႈၼႆဝႃႈၼႃႇ။ ၸၢႆးယီႈၼၼ်ႉတႄႉ ၶဝ်ယိုဝ်းတၢႆပႅတ်ႈယဝ်ႉဢႃႈ၊ ၵိုတ်းၸၢႆးၶမ်းၼၼ်ႉၼႆဝႃႈၼႃႇ၊ ၵိုတ်းၸၢႆးၶမ်းၼႆဝႃႈၼႃႇ။ ၵူၺ်းၵႃႈ ႁၼ်ၶဝ်တႅမ်ႈတၢင်ႇၶိုၼ်ႈၼေႃႈ။ ႁၼ်ၶဝ်တၢင်ႇၶိုၼ်ႈၼင်ႇဢၢင်ႈၼႆႉၼႃႇ။ UN ၼႃႇ ဢၢႆႈလိင်းလူမ်းႁဝ်း ဢၢႆႈလွႆၶေႃးၵႂႃႇ UN မႃး လႆႈမႃးယၢင်ႇ လႆႈမႃးဢူဝ်ႇၶေႇၵူၺ်းလႃႈ လႆႈမႃးဢူဝ်ႇၶေႇၵူၺ်း။ ပေႃးတေယဝ်ႉၵေႃႈ ဢူဝ်ႇၶေႇၼေႃႈ၊ ပေႃးတေတႄႇၵေႃႈ ဢူဝ်ႇၶေႇၼေႃႈ၊ လႆႈမႃးဢူဝ်ႇၶေႇ မဵဝ်းလဵဝ်ၵူၺ်းၶႃႈ။ ၼႆၶႃႈၼႃႇ တၢင်းၼမ်ႉပွၵ်ႉၼႆၶႃႈၼေႃႈ လႆႈၶႃႈ ႁႆးသႅင်ၶဝ်ၸိူဝ်းၼႆႉၶႃႈယဝ်ႉၼေႃႈ၊ ၶႆႈတႂ်ႈၶႆႈၼိူဝ် မၼ်းလိုပ်ႈၼႃႇၼႃႇ။ ပေႃးဝႃႈမၼ်းလိုပ်ႈၼႆတႄႉ ဢမ်ႇႁတ်းတၵ်ႉသဵင်သင် လၵ်ႉပႆတဵတ်ႈတဵတ်ႈၼႆၶႃႈၼေႃႈ၊ လၵ်ႉသွင်ႇတဵတ်ႈတဵတ်ႈၼႆၶႃႈၼေႃႈ။ ဢမ်ႇႁတ်းတၵ်ႉသဵင်သင်ၶႃႈ၊ ပေႃးဝႃႈမၼ်းလိုပ်ႈၼႆၼႃႇ မၼ်းၸႂ်ႉထွႆၼႆတႄႉ ဢမ်ႇႁတ်းတၵ်ႉသဵင်ၶႃႈ၊ လၵ်ႉၶႆႈတဵတ်ႈတဵတ်ႈ ဢလိူၵ်ႈဢလႄႇ ပိူၼ်ႈႁမ်ႉႁူႉၼေႃႈ။ ဢလိူၵ်ႈဢလႄႇ ပိူၼ်ႈႁမ်ႉႁူႉယူႇၼႆၼေႃႈ။ ၶူတ်ႇၼမ်ႉ တဝ်ႈၼမ်ႉ တဝ်ႈၼမ်ႉၼႆႉ မီးပဵၼ်ႁဵင် ပဵၼ်လၢၼ်ႉ ပဵၼ်သႅၼ်ၵေႃႈ ပဵၼ်ၵႃႈႁိုဝ်ၵေႃႈယဝ်ႉ မၼ်းပိတ်းလႆႈမူတ်းဢႃႈၼႃႇ။ သူပ်းၵူၼ်းၼႆႉ ႁူးလဵဝ် ပၢၵ်ႇလဵဝ် မၼ်းဢုတ်းလႆႈဢႃႈၼႃႇ။ ၽီႇၽီႇ သိုၵ်းၶူဝ်းၶဵဝ်ၶဝ် ဝၼ်းႁႆး ဝၼ်းမိူဝ်ႈၼႆႉၼႃႇ တူၺ်းလူးၼႂ်းလိူၼ်ပူၼ်ႉလႄႈ လိူၼ်ပူၼ်ႉလႄႈ လိူၼ်ၼႆႉၵေႃႈ သူဢဝ်တၢႆလၢႆၵေႃႉယဝ်ႉဝႃႈၼႃႇ။ ဢၼ်ဢဝ်တၢႆႁေလႄႈ ဢဝ်ၾႆးသွတ်ႉႁေလႄႈ ႁႂ်ႈမႃး ယွၼ်ႉပိူဝ်ႈဝႃႈ ၵုသူဝ်ႇၵၢမ်ႇမၼ်းတင်းမီးယူႇၼႆၼေႃႈ။ တႃႇတေလႆႈလူႇလႆႈတၢၼ်းၵႂႃႇထႅင်ႈ မၼ်းတိုၼ်းမီးယူႇၼႆၼေႃႈ။ ပီၼၼ်ႉၼႃႇၼႃႇ ဢဝ်ၵႂႃႇၽင်ယဝ်ႉဢႃႈ ႁႂ်ႈပေႃႇပွၵ်ႈၶိုၼ်ႈမႃးၶိုၼ်းၼႆၼၼ်ႉၼႃႇ။ ဢၼ်ၼၼ်ႉၵေႃႈ ၽီၶၢႆၶေႃးၼႆၼေႃႈ။ SSPP ဢဝ်ၶႃႈ ၽီၶၢႆၶေႃး ဝၼ်းမိူဝ်ႈၼႆႉၼႃႇ ယွၼ်ႉပိူဝ်ႈဝႃႈ သူၶိုၼ်ႈၸဝ်ႈမိူင်းႁေလႄႈ ႁႂ်ႈၵူၼ်းမိူင်းၵႂႃႇၶိုၼ်ႈၸဝ်ႈမိူင်းဢႃႈၼႃႇ မၼ်းဢမ်ႇလီႁဵတ်းဢႃႈ ၸိူင်ႉၼႆၼႃႇ ၽၢၵ်ႇထိုင်ဝႆႉၼႃႇ။ ပေႃးသူၶႂ်ႈၶိုၼ်ႈ သူၵႂႃႇၶိုၼ်ႈၵူၺ်း။ သူၸႂ်ႉၵူၼ်းမိူင်းၵႂႃႇၶိုၼ်ႈ ၵႂႃႇၶိုၼ်ႈ ပေႃးလႄႈ ၶိုၼ်ႈသူၵူၺ်းၼႃႇ ဝၼ်းမိူဝ်ႈၼႆႉၼႃႇ။ ပျႃးၼမ်ႉငိူဝ်ႈသူမႃး ၵူႈဝၼ်းၵူႈဝၼ်းၼႃႇၼႃႇ။ ဢဝ်ၼမ်ႉလၢၵ်ႈႁႂ်ႈၼမ်ႉငိူဝ်ႈမၼ်းၸႃႉ။ ၵမ်းၵႂႃႇၵၢၼ်ႉၸႃႇၼၢင်းယိင်းဝႃႈ ၼေႃႈ ၼၢင်းယိင်းၶၢႆတၢၼ်ႇသူမ်ႈဢႃႈ ၶၢႆမႃးသင်ၽေႃးတၢမ်ဢႃႈ ၵႂႃႇၵၢၼ်ႉတၢပ်ႇၵူၼ်ႈပိူၼ်ႈဝႃႈၼေႃႈ။ ၸင်ႇဝႃႈႁိုဝ် သိုၵ်းမၢၼ်ႈၸႂ်ႉထွႆ ၵႃႈလႆႈထွႆၼႃႇ ထွႆတဵတ်ႈတဵတ်ႈ ႁႂ်ႈတဵတ်ႈလႆႈ ႁႂ်ႈမၼ်းၶဝ်ႈမႃး ၼမ်ႉၸိၵ်းလၢၼ်ႇဢွၵ်ႇၼႃႇ ပိတ်းဢမ်ႇလႆႈၼေႃႈ။ ထွႆတၢင်းတူၵ်းတၢင်းၵႂႃႇ တၢင်းဢွၵ်ႇတၢင်း ထွႆတၢင်းဢွၵ်ႇတၢင်းၵႂႃႇ တၢင်းတူၵ်းတၢင်း ထွႆၶိုၼ်ႈထွႆလူင်း ထွႆၶိုၼ်ႈထွႆလူင်း ထွႆတၢင်းတူၵ်းတၢင်းဢွၵ်ႇ ဢႃႈ မႃးၽႅဝ်ဝၼ်းႁႆးယဝ်ႉဝႃႈ ၽႅဝ်ၵေႃႈလီယဝ်ႉဢႃႈၼႃႇ ၵူၼ်းမိူင်းၵေႃႈတေလီၸႂ် လီဢူၵ်းလီၸႂ်ၼေႃႈ လီဢူၵ်းလီၸႂ်။ ၼႂ်းလိူၼ်ပူၼ်ႉလိူၼ်ၼႆႉၵူၺ်းၼႆႉၼႃႇၶႃႈၼေႃႈ ၵၢၼ်ၸႃႇၼၢင်းယိင်းၵေႃႈမီးမႃး ပႆႇယဝ်ႉပႆႇတူဝ်ႈ။ တၢင်းသၢႆးမူၼ်ႈၼႆႉၵေႃႈ ပိူၼ်ႈမီးတွင်ႉ ပိူၼ်ႈပႃးတွင်ႉဢႆႈလႄႈ ဢဝ်တၢႆပိူၼ်ႈၵေႃႈမီးမႃးၼေႃႈ ပႆႇႁိုင်ၼႆႉလူးၼႃႇ ၼႂ်းၶၢဝ်းတၢင်းလိူၼ်သွင်လိူၼ်မႃးၼႆႉၵူၺ်းၼေႃႈ ဢဝ်တၢႆ ယဝ်ႉၵေႃႈ ပီႈၼွင်ႉလွႆ ဝၢၼ်ႈယၢင်းလမ် မၼ်းဝႃႈ ၼၼ်ႉၵေႃႈ ဢဝ်တၢႆၼေႃႈ။ ၼၼ်ႉတႄႉ ဢဝ်တၢႆလႆႈ လႆႈယဝ်ႉၵမ်းလဵဝ်ၼႃႇ။ ပိူဝ်ႈတၢႆတၢႆ ယႃႇဢဝ်ႁၢႆလၢႆၼႃႇ SSPP ၼေႃႈ။ ပိူဝ်ႈသူဢဝ်တၢႆတၢႆ ယႃႇဢဝ်ႁၢႆလၢႆၼႃႇ။ သူတွင်ႈယေႃႇၶိုၼ်းၼႃႇ သူတွင်ႈယေႃႇၶိုၼ်း။ ဢၼ်တၢင်းသၢႆးမူၼ်ႈၼၼ်ႉတႄႉ လႆႈၵႃႈႁိုဝ်ၼၼ်ႉ လႆႈ 10 သႅၼ်ယဝ်ႉ။ တၢင်းသၢႆးမူၼ်ႈၼၼ်ႉတႄႉ ၼၢင်းၼၼ်ႉတႄႉ လႆႈ 10 သႅၼ်ယဝ်ႉ။ ငိုၼ်း 10 သႅၼ်ၼႆႉ တေႁိုဝ်လႃႇ။ ၼၢင်းၼၼ်ႉတႄႉ တူၺ်းၼႂ်းမၢတ်ႈပုင်ႇတိၼ်ႇၼႆႉ ပဵၼ်ပီႈၼွင်ႉလွႆၵူၺ်းလူး။ ပလွင်ႇလူႇမဵဝ်းၼႆႉလူးၼႃႇ။ လႆႈ 10 သႅၼ်ၼေႃႈ။ ဢမ်ႇႁိုင်ဢမ်ႇၼၢၼ်း လုင်းဢီႈသင်ထႅင်ႈ ဢမ်ႇတွင်းၸိုဝ်ႈဢဝ်ၼႃႇၼႃႇ။ ဢမ်ႇၼမ်ၼႃႇလူး ၵူဝ်ဢဝ်သူၵုမ်ႇသူဢဝ်တၢႆတီႈၼႆႈလူး ဢမ်ႇၼမ်ၼႃႇ ဢမ်ႇတွင်းဢဝ်ၼႃႇ။ လုင်းပၼ်ႇတႃႉ ဢၼ်ဝႃႈလွင်ႈၵႂႃႇၶၢင်မၢၵ်ႇၼႆၼၼ်ႉလႄႈၼေႃႈ။ ႁမ်ႉ လုင်းဢီႈသင်ၵေႃႈၼၼ်ႉ လုင်းဢၼ်တီႈၶဝ်ယၢင်ႈၾႆးပႅတ်ႈၼၼ်ႉ လုင်းၸေႃးတႃႉၼႆႉ လုင်းဢီႈသင်ၵေႃႈၼၼ်ႉ ၼၼ်ႉၵေႃႈလိုမ်းဝႃႈၼႃႇ ၸိုဝ်ႈၵေႃႈ ဢၼ်တီႈၶဝ်ယၢင်ႈၾႆးႁေၼၼ်ႉၵေႃႈ တၢႆဢွင်ႈၼႄႇၼေႃႈ။ ဢၼ်ၼႂ်းလိူၼ်သွင်လိူၼ်ၼႆႉ တၢႆလၢႆၵေႃႉၼႃႇ ဢၼ်ၸမ်ႁူႉ ယႃႇပေႁဵတ်းၼႆမႃးတိူဝ်ႉၼႃႇ။ ဢၼ်ၸမ်ႁူႉၵေႃႈ တေမီးထႅင်ႈတင်းၼမ်မႃးၼႆႉၼႃႇ။ ၸုမ်း SSPP သိုၵ်းတႆးႁဝ်းၶႃႈၼႆႉၼႃႇ တၢင်းယဵၼ်ႇငႄႈ တၢင်းလၵ်းလႅမ်ၼႆႉၼႃႇ။ ဢၼ်ၸမ်ႁူႉၵေႃႈ တေမီးထႅင်ႈတင်းၼမ်မႃးၼေႃႈ။ ဢၼ်ၼႆႉ ၸႃႉႁူႉၵူၺ်းၼႆႉၶႃႈၼေႃႈ။ ယဝ်ႉၵႂႃႇယဝ်ႉဝႃႈ လုင်းပၼ်ႇတႃႉ ဢၢႆႈလိင်းလူမ်းမႃး မၢၵ်ႇတႅၵ်ႇၼႆႉ ဢမ်ႇမီးယဝ်ႉ။ လုင်းပၼ်ႇတႃႉၼႆႉ ပဵၼ်ၵေႃႉလိုၼ်းသုတ်းယဝ်ႉ ဢၼ်တီႈၶၢင်မၢၵ်ႇ ဢၼ်တီႈႁၢင်ႈမၢၵ်ႇ တေႃႇ SSPP ႁဝ်းၶႃႈ ဝၢၼ်ႈႁႆး သိုၵ်းတႆး SSPP SSA ႁဝ်းၶႃႈ ဝၢၼ်ႈႁႆးၼႆႉ ဢမ်ႇမီးယဝ်ႉ။ မၼ်းတၢႆၵႂႃႇယဝ်ႉ ပဵၼ်ၵေႃႉလိုၼ်းသုတ်းယဝ်ႉၼႆဝႃႈၼႃႇ။ မၼ်းလၢတ်ႈယဝ်ႉဝႃႈ ဢမ်ႇႁိုင်ဢမ်ႇၼၢၼ်း ဢူဝ်ႈ ၼႆႉ လုင်းယီႈ ၸၢႆးယီႈ ၼႆႉၵေႃႈ သူယိုဝ်းတၢႆပႅတ်ႈၼေႃႈ။ ႁႃႉမႃး ပိူၼ်ႈမဝ်းယႃႈမႃႉဝႃႈ ပိူၼ်ႈသူႇယႃႈ သမ်ႉယႃႈ ႁႄႉလႄႈလႅၼ်ႈပၢႆႈ ဝႆႉႁႄႉလႄႈ သမ်ႉယႃႈ သူႇယႃႈ ၵူၺ်းၵႃႈ ယႃႈၼၼ်ႉၼႃႇ ၽႂ်လႂ်ၸႃႉမႃးၶၢႆလႃႇ။ မၼ်းပဵၼ်ယႃႈၽႂ်လႂ်လႃႇ၊ ၽႂ်လႂ်ၵေႃႉႁဵတ်းဢွၵ်ႇလႃႇ။ ႁႃႉ ၽႂ်လႂ်ၵေႃႈႁဵတ်းဢေႃႈ။ SSPP ႁဝ်းၶႃႈ ထိုင်တီႈလႂ်ၵေႃႈ ယႃႈၵေႃႈလူင်ႉတီႈၼၼ်ႉယဝ်ႉဝႃႈၼႃႇ။ ၼႆႉၽၢၵ်ႇထိုင်ဝႆႉ လၢတ်ႈဢၼ်တႄႉမၼ်းၼႃႇ ဢမ်ႇၸႂ်ႈဝႃႈလၢတ်ႈဢၼ်ပွမ် မိူၼ်ၸိူင်ႉဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႇၼႃႇ။ လၢတ်ႈဢၼ်တႄႉမၼ်းၼႃႇ။ SSPP ႁဝ်းၶႃႈ ထိုင်တီႈလႂ် ယႃႈၵေႃႈလူင်ႉတီႈၼၼ်ႉၶႃႈၼႃႇ။ တူၺ်းၶႃႈလူး တၢင်းမူႇၸေႊ ၼမ်ႉၶမ်းၼၼ်ႉၼႃႇ ယွၼ်ႉပိူဝ်ႈဝႃႈ RCSS သူၸဝ်ႈထွႆမႃးမိူင်းတႆး ပေႃးၸၼ်ထွႆယဝ်ႉဝႃႈ ပဵၼ်ၵၢတ်ႇယၢင်ႈပႅတ်ႈယဝ်ႉ။ တူၺ်းလူး ၼႂ်းႁူၵ်း ၼႂ်းထိူၼ်ႇ ၼႂ်းပၢဝ်ႇၼၼ်ႉၼႃႇ ၵွၼ်ႇၼွၼ်းႁေ ၵိၼ်သူႇပႅတ်ႈပႃးပိပ်ႉပိပ်ႉလႄႈၼေႃႈ။ ပဵၼ်ၵၢတ်ႇယၢင်ႈ ဢမ်ႇတွၼ်ႉႁၼ်ႁေပွၵ်ႈၼႃႇ။ မီးၵၢတ်ႇယၢင်ႈၼႆႉ ဢမ်ႇတွၼ်ႉႁၼ်ႁေပွၵ်ႈ။ ပဵင်းၶိၼ်း ပဵင်းၶိၼ်းဝႃႈ ပဵင်းၶိၼ်းၵေႃႈပဵၼ်တီႈသိုဝ်ႉယႃႈၼေႃႈ ဝႃႈၼၼ်ၼႄႇၼႃႇ ပဵၼ်တီႈသိုဝ်ႉယႃႈ ပဵင်းၶိၼ်းၵေႃႈၼေႃႈ။ ၼႆလႄႈၼႃႇ တၢင်းမူႇၸေႊ ၼမ်ႉၶမ်းၼႃႇ ႁၼ်မႃးလႄႈ ပိူၼ်ႈဢဝ်ထၢႆႇလူင်းလႆႈလူး။ ပဵၼ်ၶႄႈၵူၼ်းတႃမူၼ်ႇၵေႃႈ ဢမ်ႇၸႂ်ႈ ပိူၼ်ႈဢမ်ႇၸႂ်ႈတႄႉ ၽႂ်တေၵႂႃႇဢႅင်ႇၼႆလႄႈ သူႇပၼ်ၵၼ် သူႇပၼ်ၵၼ် လၢတ်ႈၵႂၢမ်းၵႂၢမ်းမၼ်း ဢူၺ်း ပႃႉပႃႉပႃႉ ပိပ်ႉပိပ်ႉ သဵင်ႈၼႆ။ SSPP ႁဝ်းၶႃႈ ထိုင်တီႈလႂ် ယႃႈလိူင်ႇတီႈၼၼ်ႉၼႆၼေႃႈ။ ၸႂ်ယီႈၼႆႉ သူႁၼ်ဢေႃႈႁႃႉ မၼ်းယိပ်းပျွင်းႁေလႄႈ မၼ်းလႅၼ်ႈပၢႆႈၼႆ သူႁၼ်ဢေႃႈႁႃႉ။ မၼ်းၵိၼ်ယႃႈ ၵိၼ်ယႃႈၵေႃႈယဝ်ႉဢႃႈ မၼ်းလူဝ်ႇမီးတီႈၵူၼ်းၶၢႆပၼ်ၼၼ်ႉၼႃႇၼႃႇ။ လူဝ်ႇၵႂႃႇတီႉၵူၼ်းၶၢႆပၼ် လူဝ်ႇၵႂႃႇတီႉဢၼ်တီႈၵူၼ်းႁဵတ်းဢွၵ်ႇမၼ်းထႅင်ႈဝႃႈၼေႃႈ။ ဢၼ်တီႈၶုၼ်ၵၢင်ၶူင်းတီႈသူႁဵတ်းၼၼ်ႉၼႃႇ သူၵေႃႈလူဝ်ႇလႆႈၵႂႃႇတီႉၵၼ်ၼၼ်ႉၼႃႇၼေႃႈ။ ဢမ်ႇလူဝ်ႇလႆႈမႃးတီႉလေႃႇၵူၼ်းၵိၼ်မၼ်းၼႃႇ ၼႃႇ။ သူၵေႃႈၶၢႆပၼ်ပိူၼ်ႈ သူၵေႃႈႁဵတ်းဢွၵ်ႇဢႃႈလူး။ ဝႃႈပိူၼ်ႈၵိၼ်ယႃႈ ဝႃႈပိူၼ်ႈႁႅင်းၼႆ ၵႂႃႇယိုဝ်းတၢႆဝႆႉပိူၼ်ႈဝႃႈ တူၺ်းလူး။ တင်းမိူၵ်ႈလိူင်ႇသူၼႆႉၼႃႇ ၼေႃႈ တၢႆလၢႆလၢႆၵေႃႈ ယင်းႁိုဝ်လႃႇၼႆႉ ႁဝ်းမႃးပႆႁႄ ပီႈၼွင်ႉၸိူဝ်ႉၶိူဝ်းပိူၼ်ႈ ၵႂႃႇဢဝ်တူဝ်ၶပ်ႉတူဝ်မႃးလႄႈ မႃးႁဵတ်းမႃးသႃႇပၢင်သွမ်းဢႃႈ သူၵေႃႈတေလႆႈပၼ်တၢၼ်ႇၼႆႉၼႃႇ။ ၵူၼ်းပိူၼ်ႈတၢႆလႆႈယဝ်ႉ ၵူၼ်းတႆးႁဝ်း သူယိုဝ်းတၢႆ ယႃႇပေဢဝ်ႁၢႆလၢႆၼႃႇ။ ယႃႇဢဝ်ႁၢႆလၢႆၼႃႇ။ သူၵႃႈလႆႈယေႃႇၶိုၼ်းၼႃႇၼႆႉၼႃႇ လၢႆသၢဝ်းၼေႃႈ လၢႆပုၼ်ႈၼေႃႈၼႃႇ။ ဢၼ်ပီႈၼွင်ႉလွႆၶဝ်ၼၼ်ႉၼႃႇ လႆႈ 10 သႅၼ်ၼေႃႈ။ ဢၼ်ၼႆႉ မၼ်းဢမ်ႇမီးတၢင်းၽိတ်းသင် ၽႂ်လႂ်ၵေႃႈ ဢမ်ႇမီးတၢင်းၽိတ်းသင်ၵေႃႈၼႃႇ။ ဢၼ်ပီႈၼွင်ႉလွႆၵေႃႈ ဢမ်ႇမီးတၢင်းၽိတ်းသင်ၵေႃႈ သူယိုဝ်းတၢႆပိူၼ်ႈၼေႃႈ။ ဢၼ်ၼႆႉၵေႃႈ ပိူၼ်ႈဢမ်ႇမီးတၢင်းၽိတ်းသင်ၵေႃႈ သူယိုဝ်းတၢႆပိူၼ်ႈ လၢႆသႃႇၼႃႇ သူတေလႆႈယေႃႇပိူၼ်ႈ လၢႆသႃႇ လၢႆပုၼ်ႈၼႃႇ။ တၢႆတၢႆ ယႃႇဢဝ်ႁၢႆလၢႆ၊ သူဢဝ်တၢႆတၢႆ ယႃႇဢဝ်ႁၢႆလၢႆ၊ သူတွင်ႈလႆႈယေႃႇ သူတွင်ႈလႆႈသႂ်ႇတႅၼ်းၼႃႇ။ ငိုၼ်းသႂ်ႇတႅၼ်းၼႃႇ သူတေလႆႈၵႂႃႇဢဝ်မႃးတီႈဝၢၼ်ႈႁႆးမၼ်းၼႃႇ ၼႃႇ တေဢမ်ႇလႆႈၵဵပ်းလေႃႇ ၵူၼ်းဝၢၼ်ႈၵူၼ်းမိူင်းႁေပၼ်ၼႃႇ သူတေဢမ်ႇလႆႈၵဵပ်းၼႃႇ ၵႂႃႇဢဝ်မႃးတီႈႁူဝ်ပဝ်ႈသူ တီႈၶိင်းၸွမ်မိူင်းၼၼ်ႉၼႃႇ မႃးယေႃႇဢႃႈ ၼႃႇ ၽူႈၵုမ်းၵမ်သူၼၼ်ႉၼႃႇ ၸဝ်ႈၸွမ်မိူင်းၼၼ်ႉၼႃႇ ဢဝ်မႃးယေႃႇလႄႈ လၢႆပုၼ်ႈ 100 သႅၼ်ၼႆႉ 200 သႅၼ်ၼႆႉ ၵႃႈႁိုဝ်လႃႇၼႆ သူတေလႆႈမႃးယေႃႇပိူၼ်ႈၼႃႇ။ ၵူၼ်းၼိုင်ႈၵေႃႉၼႆႉ တၼ်ႇၽူဝ်းမၼ်း မိူၼ်ၼင်ႇသဵင်ပတမျႃး ၶႂ်ႈဝႃႈ တၼ်ႇၽူဝ်းမၼ်း ၽႅတ်ႈဢမ်ႇလႆႈ ၶႂ်ႈလၢတ်ႈၼႄဝႆႉ SSPP ဝႃႈၼႆၼႃႇ။ သူတႄႉ ၵူၼ်းသူၼၼ်ႉၼႃႇၼေႃႈ ပဵၼ် ၵမ်းၵဝ်ၵႂႃႇယိုဝ်းမူၵ်းယိုဝ်းတၢႆပႅတ်ႈၵေႃႉႁေ မႂ်းၵေႃႈ ၵႂႃႇမူၵ်းယိုဝ်းတၢႆပႅတ်ႈၵေႃႉႁေ ၵမ်းၵေႃႉၼႆႉ ၸုမ်းၼႆႉ မႃးယိုဝ်းမူၵ်းတၢႆပႅတ်ႈ ယိုဝ်းတၢႆပႅတ်ႈႁေၼႆ ဢဝ်ႁႆႈလႆႈ ဢမ်ႇႁတ်းလၢတ်ႈၼႃႇ ဢမ်ႇႁတ်းလၢတ်ႈ။ တၢႆၼႂ်းမိုဝ်း SSPP ၶဝ် ၵူၼ်းၼႂ်း SSPP တႄႉ မီးတၼ်ႇၽူဝ်းလင် ပေႃးလွင်ႈတၢႆၼႆႉၼႃႇ ၶဝ်ဢမ်ႇဝႆႉၵႃႈၶၼ်ၵူၼ်း ၶဝ်ဢမ်ႇဝႆႉၵႃႈၶၼ် ၵူၼ်းသိုၵ်းၶဝ်ဢႃႈ ၵူၼ်းသိုၵ်းဢွၼ်ႇၶဝ်ဢႃႈ ဢၼ်တီႈပိူၼ်ႈယိုဝ်းတၢႆၵႂႃႇၼၼ်ႉ ၶဝ်တေဢမ်ႇႁတ်းလၢတ်ႈသင်။ ႁဝ်းမႃး ၸၢႆးသင်ၵေႃႉၼၼ်ႉ ပေႃးလိုမ်းၸိုဝ်ႈ ၸၢႆးၵွၼ်ႇၶမ်းၼၼ်ႉၼႃႇ ယႃႇႁႂ်ႈတၼ်းထိုင်ႁူၸၢင်ႉႁူမႃႉၼႃႇ ဢဝ်ၵႂႃႇၽႃမႃး ဢဝ်ၵႂႃႇသၢင်ႈၵဵဝ်ႇဢႃႈ ယႃႇပေႁႂ်ႈလႆႈထိုင်ႁူၸၢင်ႉႁူမႃႉ ယႃႇပေလႆႈထိုင်ငဝ်ႈငုၼ်းဝၼ်းႁႆး ဢၼ်ဝႃႈၼၼ်ႉၼႃႇ။ ၼႆႉၼႃႇ ပေႃးတၢႆတၢႆၼႆႉ ပိူဝ်ႈၵူၼ်းသိုၵ်းသူၼႆႉၼႃႇ ၼႆႉပဵၼ်ၵူၼ်းသိုၵ်းသူၵွၼ်ႇၼႃႇ သူဢမ်ႇဝႆႉၵႃႈၶၼ်ၼႃႇ။ ပေႃးပိူၼ်ႈတၢႆ သူယေႃႇ၊ ၵူၼ်းတၢႆတၢႆ သူႁဵတ်းတၢႆၼႃႇ သူၵေႃႈတေလႆႈယေႃႇမိူၼ်ၵၼ်ၼႃႇ သူၵေႃႈတေလႆႈယေႃႇမိူၼ်ၵၼ်။ ဢႃႈလူဝ်းၼေႃႈ ၸွမ်းၵပ်းဢဝ်တၢႆၵူၼ်းၼႆႉတီႈ ဢႃႈ မႄႈၼၼ်ႉၼႃႇ ဢဝ်မႃးႁဵတ်းၵၢၼ်ၸႂ်ႉၸႃႉၵၢၼ်လုၵ်ႉၶိုၼ်းၼႃႇၼႃႇ ဢမ်ႇတွၼ်ႉၼႃႇၼႆႉပေႃး။ ၵၢၼ်လုၵ်ႉၽိုၼ်ႉၼႆႉၼႃႇ ၵၢၼ်လုၵ်ႉၽိုၼ်ႉၼႆႉ SSPP ဝၼ်းႁႆးၼႃႇ ယိပ်းၵွင်ႈႁႂ်ႈလႄႈ ဢဝ်မၢၵ်ႇၵွင်ႈမႃးယိုဝ်းၶိုၼ်းၵူၼ်းမိူင်း၊ ယိုဝ်းၵူၼ်းမိူင်းၵေႃႈ ယိုဝ်းသိုၵ်းတႆးၼင်ႇၵၼ်၊ ယိုဝ်းသိုၵ်းတႆးၵေႃႈ ယိုဝ်းၵူၼ်းမိူင်းၼႆႉ ဢမ်ႇႁဵတ်းၼႆၼေႃႈ။ ယိပ်းၵွင်ႈဢီႈသင်ဢႃႈၼႃႇ၊ ၵၢၼ်လုၵ်ႉၽိုၼ်ႉဢီႈသင်ၼႃႇ ဢၼ်သူႁဵတ်းပွႆးၵၢၼ်လုၵ်ႉၽိုၼ်ႉၼၼ်ႉၼႃႇ ၼႃႇ။ သူတႄႇတင်ႈမႃးၼႆႉဝႃႈ သူလုၵ်ႉၽိုၼ်ႉၼႆႁႃႉလႃႇ၊ လုၵ်ႉၽိုၼ်ႉဢီႈသင် ဝၼ်းမိူဝ်ႈၼႆႉ သူမႃးၽိုၼ်ႉတႆးယူႇတီႈတီႈၵူၺ်း ၼႃႇ၊ မႃးၽိုၼ်ႉတႆးၵူၺ်း။ တႆးၼႆႉ တေၵွႆယွၼ်ႉသူယဝ်ႉဝႃႈ ဝၼ်းမိူဝ်ႈၼႆႉၼႃႇ ၼႃႇ၊ တေၵွႆယွၼ်ႉသူၵူၺ်းယဝ်ႉ တေမူတ်းယွၼ်ႉသူၵူၺ်းယဝ်ႉ ဢမ်ႇလိူဝ်ၼႃႇ။ ၵႂႃႇထိုင်တီႈလႂ်ၵေႃႈ ပၢင်တီႈၼၼ်ႈ၊ ၵႂႃႇထိုင်တီႈလႂ်ၵေႃႈ သပ်းတီႈၼၼ်ႈ ႁဵတ်းၼႆ တိၵ်းတိၵ်းတႄႉ ဢမ်ႇငၢႆႈယဝ်ႉဝႃႈ ၼေႃႈ။ ထိုင်ပွတ်းၸၢၼ်းၵေႃႈ ပၢင်ပွတ်းၸၢၼ်း၊ ယူႇပွတ်းႁွင်ႇၵေႃႈ ပၢင်ပွတ်းႁွင်ႇဢေႈ၊ ပွတ်းႁွင်ႇၼႆႉတႄႉ ၶဝ်ဢမ်ႇလႆႈယူႇၼႃႇ၊ ပိူၼ်ႈလိုပ်ႈၶဝ်ၼႃႇ၊ ပိူၼ်ႈသွႆႁူဝ်ၶဝ်ၼႃႇ၊ ဢမ်ႇလႆႈယူႇၼႃႇ။ မႃးၶႂၢင်ပွတ်းၸၢၼ်းၼႆႉ ၶႂၢင်တီႈလႂ်ၵေႃႈ ဢဝ်တၢႆၵူၼ်းတီႈၼၼ်ႈၼႆႉ။ မၢၵ်ႇၵွင်ႈသူၼႆႉ သူႁဵတ်းမႃးၼႆႉ သူသိုဝ်ႉမႃးၼႆႉ တႃႇယိုဝ်းတႆးၵူၺ်းဢႃႈတေႃႈ၊ ဢမ်ႇၸႂ်ႈဝႃႈ တႃႇယိုဝ်းၽူႈၶဵၼ်ၼႃႇတေႃႈၼႃႇ။ ထၢမ်ထိုင် ၽူႈယႂ်ႇၵူၼ်းလူင်ၼႂ်းဝၢၼ်ႈႁႆးဢႃႈၼႃႇ၊ သူႁဵတ်းၵၢၼ်လုၵ်ႉၽိုၼ်ႉဢႃႈ၊ လုင်းၶုၼ်သႅင်ဝႃႈ လုင်းသင်ၵေႃႈ ၶိူဝ်းတႆး ၶိူဝ်းတႆး ၶဵဝ်ႈႁႃႈပၢၵ်ႇထပ်းၼၼ်ႉၼႃႇ ၼႃႇ၊ ၸဝ်ႈသူႉၶဝ်ၸိူဝ်းၼႆႉ ၸဝ်ႈၽူင်းႁၢၼ်ၶဝ်ၸိူဝ်းၼႆႉ ၼႃႇ၊ သူဢဝ်မႃးၵွင်ႈၼႆႉ သူဢဝ်မႃးမၢၵ်ႇၵွင်ႈၼႆႉ တႃႇယိုဝ်းတႆးၵူၺ်းႁႃႉတေႃႈ၊ ဢမ်ႇၸႂ်ႈဝႃႈ တႃႇယိုဝ်းမၢၼ်ႈၼႃႇ ဢမ်ႇၸႂ်ႈ။ ႁႃႉ မၢၼ်ႈၼႆႉတႄႉ မၢၵ်ႇ မၢၼ်ႈၼႆႉတႄႉ ပိူဝ်ႈၸဝ်ႈထွႆ သူၵႃႈလႆႈထွႆ သူၵႃႈလႆႈထွႆ။ ဢလူဝ်း ပေႃးပဵၼ်တႆးတႄႉ တၢႆပဵၼ်တၢႆ ၵွႆပဵၼ်ၵွႆ ဢဝ်သူႈ ဢၼ်ၼၼ်ႉၼႃႇ သူႈတၢႆ ဢၼ်ၼၼ်ႉၼႃႇ။ ပေႃးတႆးတေႃႇတႆးၼႆႉၼႃႇ ပဵၼ်ၶဵၼ်လူင် သူႈတၢႆယဝ်ႉဝႃႈ တႆးတေႃႇတႆးၼႆႉတႄႉ ၼႃႇ ဢမ်ႇလိူဝ်သင်ယဝ်ႉဝႃႈ ပဵၼ်ၶဵၼ်လူင်ယဝ်ႉဝႃႈ မႃလႆးဝႃႈ မႃလႆးယူႇတီႈလဵဝ်ၼႃႇ။ ပိူဝ်ႈၵွင်ႈႁွင်ႉမႃလႆးၵေႃႈ ၵွင်ႈၵေႃႈႁွင်ႉမႃၶဵဝ်ၵေႃႈယဝ်ႉဝႃႈ မၼ်းၵေႃႈမိူၼ်ၵၼ်ၵူၺ်းလူး။ လိၵ်ႈတႆးမိူၼ်ၵၼ်ၼႆႉ သူတႅမ်ႈမႃးလိၵ်ႈတႆးမႃလႆးၼႆႉ ၵွင်ႈၵေႃႈတႅမ်ႈၵႂႃႇမႃၶဵဝ် မၼ်းၵေႃႈမိူၼ်ၵၼ်ၵူၺ်းယဝ်ႉၼႃႇ။ သူဝႃႈၵၼ်လႃႇၵၼ်ၼႆၼႃႇ ပိူဝ်ႈမၢၼ်ႈၼႆႉလႄႈ သူၸွၵ်းႁူဝ်သူၼႆႉ ဢမ်ႇႁတ်းတၵ်ႉသဵင်ၼေႃႈ ၵႃႈလႆႈထွႆ ယဵၼ်ယဵၼ်ၼေႃႈ ဢမ်ႇႁတ်းတၵ်ႉသဵင်ၼေႃႈ ၵႃႈလႆႈထွႆ ၼႃႇ ၵႃႈလႆႈထွႆပၼ် ပိူဝ်ႈမၢၼ်ႈၼႆႉတႄႉ ဢမ်ႇႁတ်းငွၵ်ႈႁူဝ် သူဢဝ် သူဝႃႈႁဵတ်းၵၢၼ်လုၵ်ႉၽိုၼ်ႉ ဝၼ်းမိူဝ်ႈၼႆႉၼေႃႈ ၵၢၼ်လုၵ်ႉၽိုၼ်ႉ ပေႃးၶႂ်ႈႁၼ်ၵၢၼ်လုၵ်ႉၽိုၼ်ႉၼႆ တူဝ်ယၢင်ႇၼၼ်ႉၼႆႉၼႃႇ မၢၵ်ႇၵွင်ႈၼႆႉ တိုၼ်းလႆႈၵႂႃႇသိုဝ်ႉတီႈလႂ် ဝၼ်းၸိုင် သိုၵ်း SSPP ဝၼ်းႁႆး ဢဝ်မၢၵ်ႇၵွင်ႈမၢၼ်ႈ ယိုဝ်းမၢၼ်ႈၵူၺ်း ၼမ်ႉမၼ်းမူ ၶူဝ်ႈမူ ငႃးၸိၼ်းသီႇ ငႃးၸိၼ်း ဢူဝ်ႈ ပဵၼ်ၸေႃႇလႄႈၼႆၼႃႇ ယၢင်ႈၼႆႉ ၵႄႈၼႆ လႆႈထီႉၼိုင်ႈၵေႃႈ မၼ်းမီးလူးၼႆ ယၢင်ႈဢၼ်ၼႆႉ ယၢင်ႈဢၼ်လႅင် ယၢင်ႈဢၼ်ၽိူၵ်ႇဢႃႈ မီးလူး ပိူၼ်ႈပဵၼ်ၸုမ်းလဵဝ်ၵၼ်ၼႃႇလူး မီး SSPP ဝၼ်းႁႆးၼႆႉၵႂႃႇ ပေႃးပဵၼ်တႆးၼင်ႇၵၼ်ၼႆတႄႉ ၸၢင်ႈမၢၵ်ႇတႃသူ ပေႃးတေတႅၵ်ႇဢဝ်ဝႃႈၼႃႇ ၸၢင်ႈတႆးၼင်ႇၵၼ် မၢၵ်ႇတႃပေႃးတေတႅၵ်ႇဢဝ်ဝႃႈ ၼေႃႈ။ ဢမ်ႇလႆႈယိုဝ်းၵၼ် RCSS ထွႆယဝ်ႉ တႆးထွႆယဝ်ႉ ဢမ်ႇၵႂႃႇယိုဝ်းၵူၼ်းမိူင်းဢႃႈ ဝၼ်းမိူဝ်ႈၼႆႉၼႃႇ။ မၢၵ်ႇၵွင်ႈသူၼႆႉလႄႈ ဝႆႉတႃႇယိုဝ်းတႆးၵူၺ်းယဝ်ႉဢႃႈၼေႃႈ ဝၼ်းမိူဝ်ႈၼႆႉၼေႃႈ။ တႃႇတေယိုဝ်းၽူႈၶဵၼ်မၢၼ်ႈၼႆႉလႄႈ သူယိုဝ်းၼေႃႈ ယိုဝ်း ၼႃႇ သူသိုဝ်ႉမႃး မၢၵ်ႇၵွင်ႈၸိုၼ်းယၢမ်းၼႆႉ တႃႇမႃးယိုဝ်းတႆးၵူၺ်းယဝ်ႉဢႃႈ ၼႃႇ။ ဢမ်ႇလႆႈယိုဝ်းသိုၵ်းၼင်ႇၵၼ်ၵေႃႈ သူယိုဝ်းၵူၼ်းမိူင်းၼႆႉၼႃႇ။ မၢၵ်ႇၵွင်ႈယိုဝ်းတႆးဢႃႈၼႃႇ မၢၵ်ႇၵွင်ႈ SSPP ဝၼ်းႁႆးၼႆႉၼႃႇ။ မၢၵ်ႇၵွင်ႈယိုဝ်းတႆးၵူၺ်း ဢမ်ႇၸႂ်ႈဝႃႈ မၢၵ်ႇၵွင်ႈယိုဝ်းသိုၵ်းမၢၼ်ႈ ဢမ်ႇၸႂ်ႈဝႃႈ ယိုဝ်းၽူႈၶဵၼ် ႁဵတ်းၵၢၼ်လုၵ်ႉၽိုၼ်ႉ ဢမ်ႇၸႂ်ႈ ႁဵတ်းၵၢၼ်လုၵ်ႉၽိုၼ်ႉတႆးၼင်ႇၵၼ်ၵူၺ်း ဝၼ်းမိူဝ်ႈၼႆႉ ႁဵတ်းၵၢၼ်လုၵ်ႉၽိုၼ်ႉတႆးၵူၺ်း တႆးၼင်ႇၵၼ်ၽိုၼ်ႉၵၼ် တႆးၼင်ႇၵၼ်သပ်းၵၼ် တႆးၼင်ႇၵၼ်တွႆႇၵၼ် တႆးၼင်ႇၵၼ်ၸီႈၵၼ်ၼေႃႈ ဝၼ်းမိူဝ်ႈၼႆႉၼႃႇ ၼႃႇ တႆးၼင်ႇၵၼ်ၸီႈၵၼ် ၼေႃႈ။ ပေႃးဝႃႈ RCSS ထွႆမိူင်းတႆးပွတ်းႁွင်ႇဢၼ်ဝႃႈ ၶုတ်းၶမ်း ၶုတ်းငိုၼ်း ၶုတ်းသႅင် ဢၼ်ၼၼ်ႉၼႃႇ ၵွႆ ၼေႃႈ။ ၼၼ်ႉတႄႉ ဢဝ်တၢႆပိူၼ်ႈဢမ်ႇလႆႈဢႃႈ ၼႃႇ ဢဝ်တၢႆၵူၼ်းမိူင်းဢမ်ႇလႆႈဢႃႈ။ ပေႃးဢဝ်တၢႆၵေႃႈ လွႆၶဝ်ပဵၼ်သပ်းၵေႃႈ ႁူဝ်သူၵမ်းလဵဝ် ဢမ်ႇလႆႈဢႃႈၼႃႇ။ ၽၢၵ်ႇထိုင်ဝႆႉၼေႃႈ။ လႆႈငိၼ်းဝႃႈ တၢင်းမိူင်းပေႃႈၼႃႇ ၵေႃႈမႃး တၢင်း မိူင်းပွၼ် ၶဵင်ႈၶႅင်ဢၼ်ၼၢင်းသိုၵ်းၶႄႇၼႆဝႃႈ၊ SSPP ႁဝ်း ၶဵင်ႈၶႅင်ၼၢင်းသိုၵ်းၶႄႇၼႆဝႃႈ ၶဝ်မႃးမိူဝ်ႈဝႃး။ ၶႄႇၼႆႉ ဢမ်ႇမီးၵၼ်ႇတေႃးၼႃႇ၊ ၽၢၵ်ႇထိုင်ဝႆႉ SSPP ၼႃႇ၊ ၶႄႇၼႆႉ ဢမ်ႇမီးၵၼ်ႇတေႃး မီးတွင်ႉပၢၼ်ႇဝႆႉ ၼႃႇ ပိူဝ်ႈပႃး ၶူဝ်းလူႇၶူဝ်းတၢၼ်းႁႄ တၢင်ႇၸိူဝ်ႉတၢင်ႇမဵဝ်းႁႄ ၶူဝ်းလူႇၶူဝ်းတၢၼ်းႁႄ ၸိူဝ်းၼႆႉ ၶဝ်ဢမ်ႇဢဝ် ၼႃႇ ၶဝ်ဢမ်ႇဢဝ် ၶဝ်တေယွၼ်းတွင်ႉ လူႇၵွၼ်းတွင်ႉပၢၼ်ႇၵူၺ်း ၼႃႇ။ ၶဵင်ႈၶႅင်ၼၢင်းသိုၵ်းၶႄႇဝႃႈ တၢင်းမိူင်းပွၼ် တၢင်းမိူင်းတႆးပွတ်းႁွင်ႇဢႃႈၼႃႇ။ မိူဝ်ႈလဵဝ်ၼႆႉ ႁဝ်းၶဵင်ႈၶႅင်ၼၢင်းသိုၵ်းၶႄႇ ၼႆဝႃႈ။ ၶႄႇတူတ်းပုတ်းၼႆႉ လႆႈသူႁႃလၢႆမူတ်းယဝ်ႉဝႃႈ။ ယႃႇပေၵႂႃႇၶဵင်ႈၶႅင်လႃႈၼႃႇ။ ၵမ်းသူတေလႆႈၵႂႃႇတွင်ႉပၢၼ်ႇၼႆႉ ၵမ်းလႆႈၸဝ်ႈၽူင်းၼုမ်ႇၼႆႉ တႅမ်ႈၸၢင်ႈႁႂ်ႈႁိုဝ် တင်းပီႈပုမ်ထိုဝ်ထိုဝ် တေလႆႈၵႂႃႇတွင်ႉပၢၼ်ႇၶႄႇၼႃႇ ၼႃႇ။ ၼႃႇ ဢၼ်ဝႃႈၶဵင်ႈၶႅင်ၶႄႇၼေႃႈ ယႃႇပေလၢတ်ႈဢွၵ်ႇလႃးလႃး လီၶႂ်ႈၶူဝ်ယဝ်ႉၼၼ်ႉၼႃႇ။ ယႃႇပေႁဵတ်းႁႃတၢၼ်ႇဝႃႈၼႃႇ။ ၶဵင်ႈၶႅင်ၼၢင်းသိုၵ်းၶႄႇၼႆႉတင်း ၶႄႇယူႇၽႄႈဢုၼ်ႇၼႆႉ တူတ်းမႃးသၢမ်သီႇၵေႃႉ သူပိဝ်မူတ်းယဝ်ႉဝႃႈ ဢမ်ႇလိူဝ်။ ပိူၼ်ႈဢဝ်တူတ်း ပိူၼ်ႈဢဝ်တူတ်းယိုဝ်းဢဝ်ဝႆႉ ပိူၼ်ႈလႄႈဢဝ်မၢၵ်ႇၵွင်ႈယိုဝ်းလေႃႇ ပလွင်ႈ SSPP ၼႆႉ ဢဝ်တူတ်းယိုဝ်းဝႆႉဢႃႈ ပၢႆႈဢဝ်ဢႃႈ။ သဵင်ဢွၵ်ႇတၢင်းဢႃႈ ယႃႇၵႂႃႇၶဵင်ႈၶႅင် လီဢၢႆပိူၼ်ႈ လီဢၢႆတၢႆပိူၼ်ႈ။ တၢင်းလၢတ်ႈမီးဝႃႈ ၵႂႃႇၶဵင်ႈၶႅင်တင်းသိုၵ်းၶႄႇၼႆႉ လူမ်းလူင်ၼႆႉၼႃႇ လူမ်းႁွၼ်ႈၼႆႉ ၵႄႈႁႄႉၼႃႇ။ ၸႂ်ႈဝႃႈ လုၵ်ႈၸဝ်ႈပၢင်ႇၾႃႉ ၵုမ်းၵမ်ယူႇၼၼ်ႉ ၸဝ်ႈၽူင်းၼုမ်ႇဢႃႈ ၵမ်းၵူဝ်ၸဝ်ႈၽူင်းၼုမ်ႇ လႆႈၵႂႃႇတွင်ႉပၢၼ်ႇၼႃႇ။ ၵူဝ်လူဝ်ႇၸဝ်ႈၽူင်းၼုမ်ႇ လႆႈၵႂႃႇတွင်ႉပၢၼ်ႇသိုၵ်းၶႄႇၼႃႇ။ ယႃႇၵႂႃႇၶဵင်ႈၶႅင်ၼႃႇ လီဢၢႆပိူၼ်ႈ ပိူၼ်ႈၼႆႉၶူဝ် ၵႂႃႇၶဵင်ႈၶႅင်သိုၵ်းၶႄႇဝႃႈ မိူဝ်ႈလဵဝ်။ တၢင်းမိူင်းတႆးပွတ်းၸၢၼ်းႁမ်ႉ ၶဵင်ႈၶႅင်ၼၢင်းသိုၵ်းမၢၼ်ႈဝႃႈ လၢႆလိူၼ်ၼႃႇ မူဝ်း ၶဵင်ႈၶႅင်မႃးၼၢင်းသိုၵ်းမၢၼ်ႈၼႃႇ လၢႆလိူၼ်သွင်လိူၼ်ၼႃႇယဝ်ႉ။ တေႃႇပေႃးလႆႈထွႆပၼ်ပိူၼ်ႈၼၼ်ႉၼႃႇ မိူဝ်ႈလဵဝ်ၼႃႇ ဢမ်ႇႁတ်းယိုဝ်း။ ယွၼ်ႉပိူဝ်ႈဝႃႈ ဢမ်ႇၸႂ်ႈဝႃႈ ၵၢၼ်လုၵ်ႉၽိုၼ်ႉၽူႈၶဵၼ်ၼႃႇ၊ ၶဝ်ႁဵတ်းၵၢၼ်လုၵ်ႉၽိုၼ်ႉၽူႈၶဵၼ် ဢမ်ႇၸႂ်ႈဝၼ်းမိူဝ်ႈၼႆႉ။ ၶဝ်ႁဵတ်းၵၢၼ်လုၵ်ႉၽိုၼ်ႉတႆးၼင်ႇၵၼ်ၵူၺ်းၼႆၼေႃႈ။ ၶဝ်သပ်းတႆးၼင်ႇၵၼ်ၵူၺ်း ဝၼ်းမိူဝ်ႈၼႆႉ။ ပၢႆႈၵေႃႈပဵၼ်တႆးဢႃႈၼႃႇ၊ တၢႆၵေႃႈပဵၼ်တႆးဢႃႈၼႃႇ၊ တုၵ်ႉၶၵေႃႈပဵၼ်တႆးဢႃႈၼႃႇ ၼႆႉၼႃႇ။ ႁွပ်ႇၽႃႈပၢႆႈၵေႃႈပဵၼ်တႆး၊ ၵႂႃႇယူႇၸွမ်းၵျွင်းမုၼ်ၸဝ်ႈၵေႃႈပဵၼ်တႆး ၼႆႉၼႃႇ၊ တႆး တႆး ၼၼ်ႉၼႃႇ။ ၼႆႉၼႃႇ ၼေႃႈ။ ဢမ်ႇယူႇလႆႈၵေႃႈပဵၼ်တႆးဢႃႈ၊ ဢၼ်မႃးလိုပ်ႈမႃးႁေႃႈၼႆႉၵေႃႈပဵၼ်တႆးဢႃႈ ၼႃႇ၊ ဢၼ်ဢဝ်တၢႆၵူၼ်းမိူင်းၼႆႉၵေႃႈပဵၼ်တႆးဢႃႈ။ ၵမ်းၵေႃႈဢဝ်တၢႆၸွၵ်းၵူၼ်း၊ ၵမ်းၵေႃႈဢဝ်တၢႆၸဵင်ႇၼႆႉ၊ ၵမ်းၵေႃႈဢဝ်တၢႆတီႈၼႆႈ၊ ၵမ်းၵေႃႈပၢင်ၵၼ်ၼႆႉ၊ ၵမ်းၵေႃႈသမ်ႁီၵူၼ်းၼႆႉ၊ ၵမ်းၵေႃႈၵၼ်ႉသမ်ၵူၼ်းၵူၼ်းၼႆႉ၊ ၵမ်းၵေႃႈပၢင်ၵူၼ်းၵူၼ်းၼႆႉ။ ၼၼ်ႉၼႃႇ ၼႆႉၵေႃႈပဵၼ်တႆးမိူၼ်ၵၼ်ယဝ်ႉဢႃႈ။ ၵႄႈၼႃႇၼေႃႈ ၵႄႈတႄႉၼႃႇ SSPP ၶဝ်ၵေႃႈဝႃႈလႆႈ သိုၵ်းတႆးဝႃႈလႆႈၼႃႇ ထီႉၼိုင်ႈယဝ်ႉဢႃႈၼႃႇ။ ၼႃႇ ယိုဝ်းတႆးၵေႃႈထီႉၼိုင်ႈ၊ ၵၼ်ႉၸၼ်ၼၢင်းယိင်းၵေႃႈထီႉၼိုင်ႈ။ ဢမ်ႇသုမ်းၽႂ်ၸိူဝ်းၼႆႉၼႃႇ၊ ဢမ်ႇသုမ်းၽႂ်။ ဢဝ်တၢႆၵူၼ်းမိူင်းၵေႃႈ ဢမ်ႇသုမ်းၽႂ်လႄႈ SSPP ၼႆႉ လႆႈထီႉၼိုင်ႈဢႃႈ။ ၵူၺ်းၵႃႈ တႃႇယိုဝ်းၶဵၼ်ၼႆႉတႄႉ ဢမ်ႇလႆႈသင်ဢိတ်းၼေႃႈ၊ ပၢႆႈႁၢင်ႈပိူဝ်ႈႁဵဝ်ဝႆႉဢႃႈ ၼႃႇ။ ၽၢၵ်ႇထိုင်ဝႆႉ တႆးၼႆႉ ယူႇတီႈလႂ်ၵေႃႈ သုၵ်ႉၵၼ်ဝႃႈၼႃႇၼႃႇ၊ ယူႇတီႈလႂ်ၵေႃႈ တၢပ်ႇၵၼ်ဝႃႈ၊ ယူႇမိူင်းတႆးၵေႃႈ တၢပ်ႇၵၼ်၊ ယူႇမိူင်းထႆးၵေႃႈ တၢပ်ႇၵၼ်ၼေႃႈ။ တူၺ်းဢႃႈ ဢၢႆႈၸဵင်မဝ်း သုတ်းတီႈၵဝ်ဝႃႈ ဢၢႆႈလိင်းလူမ်း ဢၢႆႈလွႆၶေႃၵူၺ်းလူးၼႃႇ၊ ၵဝ်ဝႃႈ ဢၢႆႈလွႆၶေႃၵူၺ်းလူး။ ၵမ်ၸိူဝ်းၵႂႃႇတူၵ်းၵွၵ်းႁူဝ်မႃး ဝၼ်းမိူဝ်ႈၼႆႉၼႃႇ၊ ၵမ်လႆႈၵႂႃႇဝႃႈမႃး ဝၼ်းမိူဝ်ႈၼႆႉ ဢၢႆႈၸဵင်မဝ်း ဢၢႆႈတႃပွတ်ႇ ဢၢႆႈတႃၵႅၼ်ႇၼႆႉၼႃႇ ၼႃႇ ဢၢႆႈၸၼ်ႉတႅမ်ႇၼႆႉ ၵဝ်ဝႃႈ ဢၢႆႈလွႆၶေႃ ၸိုဝ်ႈမႂ်းၵမ်းပႆႇပၢင်းၵႂႃႇၼႆၼႆႉၼႃႇ မႂ်းၵႂႃႇဢဝ်ႁၢင်ႈၸဝ်ႈပၢင်ႇၾႃႉလႄႈ ၸဝ်ႈယွတ်ႈသိုၵ်း မႃးဢဝ်ၶႅပ်းႁၢင်ႈၵဝ် တၢင်ႇဝႆႉတၢင်းလင်ၼၼ်ႉ မႂ်းၵႂႃႇႁဵတ်းၵွၵ်းႁူဝ်မႃးၼၼ်ႉၼႃႇ။ မိုဝ်းမႂ်းမေႃယူႇၵေႃႈ လဝ်ႈလဵၼ်ႈၵူၺ်းမႃးဝႃႈ ဢၢႆႈၸဵင်မဝ်းၼႃႇ။ ၵဝ်လၢတ်ႈဢၼ်ၼႆႉ ၵဝ်လၢတ်ႈမိူၵ်ႈမိူၵ်ႈၶႄႈၼႆႉၼႃႇ။ မိုဝ်းမႂ်းဢမ်ႇမေႃယူႇၼၼ်ႉၼႃႇ ၵႂႃႇႁႃၸူၵ်းႁီမေးမႂ်းလႄႈ ၼႃႇ မိုဝ်းမႂ်းဢမ်ႇမေႃယူႇၼၼ်ႉၼႃႇ။ ၵေႃႈလႆႈ ၵေႃႈလႆႈ ၵေႃႈလႃႈ ႁႂ်ႈလႆႈ မိူဝ်ႈဝႃႈ လိူၼ် 8 မူၼ်းၼႃႇ တီႈၶဝ်လိူၼ်ပႅတ်ႇ ဢမ်ႇသွၵ်ႈတႄႉ လွင်ႈၶွင်ၵဝ် မၼ်းဢမ်ႇၸႂ်ႈလွင်ႈၶွင်မႂ်း ၵဝ်ၶႂ်ႈသွၵ်ႈႁိုဝ် ဢမ်ႇသွၵ်ႈႁိုဝ် လွင်ႈၶွင်ၵဝ် မၼ်းလူဝ်ႇမႃးသိုပ်ႇၸွမ်း မၼ်းဢမ်ႇၸႂ်ႈလွင်ႈၶွင်မႂ်း မၼ်းဢမ်ႇၵႂႃႇၼၵ်းၵေႃႈႁူဝ်မႂ်း ၼႃႇ မၼ်းဢမ်ႇၵႂႃႇၼၵ်းၵေႃႈႁူဝ်မႂ်း ၵဝ်ဢမ်ႇလႆႈၵႂႃႇယူႇၼိူဝ်ၸိၵ်းႁူဝ်မႂ်းႁေလႄႈ မႂ်းတေလႆႈႁၢပ်ႇဝႆႉၵေႃႈ မႂ်းတေလႆႈတဵင်ႇဝႆႉၵေႃႈ ဢမ်ႇၸႂ်ႈ ၼႃႇ ၵဝ်ၽၢၵ်ႇထိုင်ႁႂ်ႈမႂ်း ဢၢႆႈၸဵင်မဝ်း ၼႃႇ ဢၢႆႈၵႅၵ်ႈၼၼ်ႉၼႃႇ ဢၢႆႈသၵ်း ဢၢႆႈတလိၵ်ႈသၼ်ႇၼၼ်ႉၼႃႇ ဢၢႆႈယႃႉတၢႆၼၼ်ႉၼႃႇ ဢၢႆႈၼႃႇ ဢဝ်မႃးတူၵ်းတႅင်ႇၵၼ်ဝႃႈ ၵဝ်ဢမ်ႇလႆႈဝႃႈမႂ်းႁေၵမ်းၼႆႉ ၵဝ်လႆႈဝႃႈ ဢၢႆႈလိင်းလူမ်း ဢၢႆႈလွႆၶေႃလူး မႂ်းၸဵပ်းၸႂ်တၢင်ၼႃႇ မၼ်းတၼ်းႁႃႉ ပေႃးမႂ်းၸဵပ်းၸႂ်တၢင် ဢဝ်တၢႆႁေလႃႈ တၢႆတႅၼ်းဢၢႆႈလွႆၶေႃႁေလႃႈၼႃႇ ၵဝ်ဝႃႈၼႆမႂ်းႁေ ၼႃႇ တႄႉဝႃႈ ၶလိပ်ႉ ဢၼ်တီႈပေႃးတၢင်ႇၸိူဝ်းၼၼ်ႉၼႃႇ ၵဝ်ဢမ်ႇႁၼ်မႂ်း ယွၼ်ႉပိူဝ်ႈမႂ်းပိတ်းၵဝ်ပႅတ်ႈၼႃႇ မႂ်းပိတ်းၵဝ်ပႅတ်ႈ ပိူၼ်ႈၵေႃႈလူတ်ႇႁေလႄႈ ပၼ်မႃးၵေႃႈ ၼႆႁႃႉ မီးၸႂ်ဢၢႆႈၸဵင်မဝ်း ဢၢႆႈၵူၼ်းလီမၼ်း ၼႆႁႃႉ တူၺ်းဢဝ်လႃႈၼႃႇ ပိူဝ်ႈလူဝ်ႇၶဝ်လၵ်ႉ မၼ်းလူတ်ႇၽဵတ်ႉၶႃႈၼႆၵေႃႈ မၼ်းၵေႃႈပိုတ်ႇၶိုၼ်းႁေ ပေႃးဝႃႈမၼ်းလူဝ်ႇလူတ်ႇဢဝ်ၼႆၵေႃႈ မၼ်းၵေႃႈပိတ်းၶိုၼ်းႁေၼေႃႈ။ ၼႆႁႃႉ ၼမ်ႉၸႂ်မႂ်း ဢၢႆႈၸၼ်ႉတႅင်ႇ ၼမ်ႉၸႂ်မႂ်းၼႆႉ ၸၼ်ႉ ၼမ်ႉၸႂ် တႂ်ႈဢူင်ႈတိၼ်ၵေႃႈၼႆႉၼႃႇ ၵေႃႈၽၢၵ်ႇထိုင်ဝႆႉမႂ်းဢေႈ ၼႃႇ မႂ်းၶႂ်ႈ ၵဝ်လႆႈသူတ်ႇၼႃႇၼေႃႈ ႁႅင်းမႂ်းဢဝ်ၵႂႃႇတၢင်ႇလႃႈ။ ဢၢႆႈၸဵင်မဝ်းၼႆႉ မၼ်းတၼ်းသိၼ်ႈၵဝ်လႄႈ ၵူၼ်းပိတ်းၵဝ်ၵူၺ်းၼႆ ၵဝ်ၵေႃႈဝႃႈလူး ဢဝ်သိၼ်ႈၵဝ်ၼႆႉ ၵႂႃႇတၢင်ႇၼႂ်းၵွၵ်းႁူဝ်မႂ်း ၼႃႇ ၵေႃႈမႂ်းၵႂႃႇတတ်းတေႃႇဝႃႈ ဢဝ်တူဝ်မၼ်းမႃးတၢင်ႇၼႂ်းၵွၵ်းႁူဝ်ႁႃးၼႆႉၼႃႇ။ သႃႇထု ဢၼုမေႃးတၼႃႇ ၸွမ်းတီႈမႂ်းမေႃႁဵတ်း ၼႃႇ ၵဝ်ပႆၼႆၼေႃႈ။ မႂ်းမေႃႁဵတ်းၵူႈၸိူဝ်ႉၵူႈပိူင် မႂ်းမေႃတတ်းတေႃႇၵူႈၸိူဝ်ႉၵူႈပိူင်ၼႃႇ။ ဢဝ်မႃးတၢင်ႇၼႂ်းၵွၵ်းႁူဝ်ႁႃးၼႆႉၼႃႇ။ ၵူၺ်းၵႃႈတီႈၵဝ်လႃႇမႂ်းၼၼ်ႉၵေႃႈ ယွၼ်ႉပိူဝ်ႈဝႃႈမႂ်းႁဵတ်းၼႆႉၼႃႇ ယွၼ်ႉပိူဝ်ႈဝႃႈလႆႈႁဵတ်းမႂ်းၼႆႉ မႂ်းႁဵတ်းမႃးၵဝ်လႆႈၶလိပ်ႉမိူင်းၵူၼ်းဢဝ်ၼႃႇ။ မႂ်းႁဵတ်းမႃးၵဝ်လႆႈၶလိပ်ႉမိူင်းၵူၼ်းဢဝ်ၼႃႇ။ ဢၢႆႈမဵၼ်တူႇမဵၼ်ၼဝ်ႈၼႃႇ ဢၢႆႈၸဵင်မဝ်းၼႃႇ ပႆႇတၢႆၸိုဝ်ႈမႂ်းၼဝ်ႈဢႃႈၼႃႇ မႂ်းၼႃႇ။ ၼႃႈမႂ်း ၵပ်းဢၢတ်ႇတၢပ်ႇ ပေႃးၼၼ် တိုၵ်ႉလိုၼ်းတၢႆၸႄႈၼမ်ႉဢႃႈ မႂ်းၶႂ်ႈႁူႉဢႃႈ ၼႃႇ။ လႆႈသင်ႇမႂ်း ၵႂႃႇတတ်းတေႃႇဢႃႈ ၵမ်းၸိုဝ်ႈဝႃႈ လႆႈဝၢင်းမႂ်းလူး မႂ်းၼၵ်းႁူဝ်မႂ်းဢႃႈ မၼ်းၼၵ်းၵွၵ်းႁူဝ်မႂ်းဢႃႈ တေႃႈဝၼ်းမိူဝ်ႈၼႆႉ ပေႃးမၼ်းၼၵ်းၵွၵ်းႁူဝ်မႂ်းၵေႃႈ ယႃႇပေၶဝ်ႈတူၺ်းလႄႈ ႁူဝ်ၼၵ်း ပႃးၸိူဝ်ႉပႃးၶိူဝ်းမႂ်း ၼႃႇ။ လႆႈႁဵတ်းမႂ်းႁႃႉ လႆႈႁဵတ်းႁႃႉ လႆႈႁဵတ်းၸၼ်ႉတႅမ်ႇၼႆၼႃႇ ပိၺ်ႇၺႃႇဢၢႆႈၸဵင်မဝ်းဢႃႈၼႃႇ ပိၺ်ႇၺႃႇၵဝ်ႈတၼ်း 10 တၼ်းဢႃႈၼႆၼႃႇ။ ပိၺ်ႇၺႃႇသူတ်ႇတိၼ်ၼႆႉ ပိၺ်ႇၺႃႇၸိူဝ်းဢၢႆႈၸဵင်မဝ်းၼႆႉတႄႉ ဢဝ်မႃးတူၵ်းတႅင်ႇဝႃႈ တူၺ်းလူး ဢမ်ႇလႆႈဝႃႈႁင်းမၼ်းႁေၵမ်းၼႆႉၼႃႇ မၼ်းတူၵ်းတႅင်ႇလႆႈဢၼ်ၼမ်ႁူႉၼႃႇ ပိူၼ်ႈသူင်ႇမႃး တႄႉဝႃႈ ဢၼ်ၼႆႉမႃးတႅင်ႇၼမ်ႉၵိုၵ်းၸဝ်ႈပၢင်ႇၾႃႉ ၵေႃႈဢမ်ႇလႆႈဝႃႈ ၸဝ်ႈပၢင်ႇၾႃႉ ၵေႃႈဢမ်ႇလႆႈလႃႈ ၸဝ်ႈယွတ်ႈသိုၵ်း ၵေႃႈဢမ်ႇလႆႈလႃႈ ၽႂ်လႄႈလူး ၵေႃႈဝႃႈဢၢႆႈႁူဝ်ၶေႃလူး လွင်ႈမၢၵ်ႇတႅၵ်ႇၼႆႉ မၼ်းၼၵ်းၵွၵ်းႁူဝ်မႃးတေႃႈ ဢၢႆႈၸဵင်မဝ်း ဢၢႆႈတႃမွတ်ႇ ဢၢႆႈတႃၵႅၼ်ႇၼႃႇ ၽီတၢႆႁူင် တေမႃးၸၢၼ်ၶေႃးမႂ်းမိူဝ်ႈလႂ်ၼႃႇ။ ၵႂႃႇႁႃယဵတ်ႈသႂ်ႇၼႂ်းမႂ်း ၼႂ်းယူႇထုပ်ႉၼႃႇ ၼႃႇ မႂ်းၵိၼ်ၸွမ်းပိူၼ်ႈၼႆလႄႈ မႂ်းႁူႉၵုင်ႇပိူၼ်ႈ မႂ်းလွင်ႈဢၢႆႈသတ်းတူဝ်ၼႆႉ ဢၢႆႈပိၵ်ႉတႃႇၼႆႉၼႃႇ မႃးလူတ်ႇဢဝ်ၶလိပ်ႉႁႃၼႆႉ ၵႂႃႇတၢင်ႇပဵၼ်ထႅဝ်ဢႃႈ ၸဝ်ႈဢိူၺ်း ၼႃႇ မၼ်းလႆႈၵိၼ်ၼႃႇ 1 လိူၼ် 500-700 ၵေႃႈ လႆႈယဵတ်ႈသႂ်ႇလေႃႇတႅၵ်ႇမၼ်းၼႃႇလူး ၼႃႇ။ ပီႈၼွင်ႉၶဝ် ယႃႇၶဝ်တိတ်းတၢမ်းၼႆၼေႃႈ၊ တိတ်းတၢမ်းဢၼ်တီႈၶဝ်လၢတ်ႈၼႆႉ ၶဝ်တေဢမ်ႇလႆႈၵိၼ်ငိုၼ်းႁေဝတ်ႉႁေပျႃးၼႆၵေႃႈၼေႃႈ။ ၼမ်ႉၸႂ်ၵူၺ်းၶႃႈ။ ဢမ်ႇမိူၼ်ဢၢႆႈမႃလမ်ဢေႃႈ ဢၢႆႈၸႂ်ၵူတ်ႉၶဝ်ၼႃႇ ဢၢႆႈၵႃလမ်ၸႂ်ၵူတ်ႉၶဝ်ၸိူဝ်းၼႃႇ လူတ်ႇဢဝ် ၶလိပ်ႉဝီႇတီႇဢူဝ်ႇလႄႈ ၵႂႃႇတၢင်ႇၼႂ်းယူႇထုပ်ႉ မၼ်းလႆႈၵိၼ်ငိုၼ်းၶႃႈ 1 လိူၼ်ၼႃႇ 600-700 ဢူၼ်ႈၶႃႈၼႃႇ။ မၼ်းလႆႈၵိၼ်ငိုၼ်းၶလိပ်ႉတီႈႁဝ်းၶႃႈလၢတ်ႈၼႆႉၼႃႇ မၼ်းလႆႈၵိၼ်ၶႃႈ။ ဢဝ်လႄႈ ဢမ်ႇလႆႈသင်ၶႃႈၼႃႇ။ ယၢင်ႇသူၵႂႃႇတိတ်းတၢမ်း ၵႂႃႇတဵၵ်းပၼ်မၼ်း တိၵ်းတိၵ်းၸိူဝ်းၼႃႇ ပေႃးလႄႈၵေႃႈ သူလႆႈၵိၼ်ၸွမ်းႁႃႉတေႃႈ။ ၽၢၵ်ႇထိုင်ဢၼ်ၵူၼ်းတိတ်းတၢမ်း ဢၢႆႈမႃလမ်ၼၼ်ႉၼႃႇၼႃႇ မၼ်းလႆႈလူတ်ႇဢဝ်ၶလိပ်ႉႁဝ်းၶႃႈၼႃႇ ၵႂႃႇႁႃၵိၼ်ၼႃႇ။ ဢၼ်ၵူၼ်းၵႂႃႇလမ်းတိတ်းတၢမ်းမၼ်းၵေႃႈမီးယူႇၼႃႇ ဢမ်ႇၵႅမ်ႇမႃးတူၺ်းဢႃႈၼႃႇ ၽဵတ်ႉၼႃႇ သုမ်လႆႈသဵင်ႈငိုၼ်းသဵင်ႈတွင်းလူးၼႃႇ ဢဝ်ၵေႃႈဢမ်ႇလႆႈလဵၼ်ႈ ဢမ်ႇလႆႈငိုၼ်းလႆႈတွင်းႁႂ်ႈသင် ဢမ်ႇလႆႈသင် ၼႃႇ။ ပိူၼ်ႈၵူၼ်းႁႃၵိၼ်ယူႇၼႂ်းယူႇထုပ်ႉၼႆႉ သူၵေႃႈပၼ်ႁႅင်းၼႆၵေႃႈ ဢမ်ႇယူႇမိူၼ်ၵၼ်ၼႃႇၼႃႇ ဢမ်ႇၸႂ်ႈၼမ်ႉၸႂ်ပႆၼႆႉၼႃႇ ဢမ်ႇၸႂ်ႈ ႁူႉဢၢႆႈမႃလမ်ၼႆႉ ဢၢႆႈယႃႉတႆးၼႆႉၼႃႇ ပဵၼ်ၵူၼ်းယႃႉတႆးလီလီဢႃႈ ၼႃႇ။ မၼ်းႁၵ်ႉႁႃႉ ၸဝ်ႈပၢင်ႇၾႃႉ မၼ်းၵေႃႈဢမ်ႇႁၵ်ႉ၊ မၼ်းႁၵ်ႉႁႃႉ ၸဝ်ႈယွတ်ႈသိုၵ်း မၼ်းၵေႃႈဢမ်ႇႁၵ်ႉ၊ မၼ်းပဵၼ်ၸႂ်ႁႃႉ ၸဝ်ႈပၢင်ႇၾႃႉ မၼ်းပဵၼ်ၸႂ်၊ မၼ်းပဵၼ်ၸႂ်ႁႃႉ ၸဝ်ႈယွတ်ႈသိုၵ်း မၼ်းဢမ်ႇပဵၼ်ၸႂ် ၼႃႇ။ မၼ်းယူႇၼႂ်းၵႄႈၵၢင်ႁေ ယႃႉတႄႉတႄႉ ဢၢႆႈၸဵင်မဝ်းၼႆႉၼႃႇ။ ၵူၼ်းၵႂႃႇတိတ်းတၢမ်းမၼ်းၵေႃႈ မီးယူႇငိူဝ်ႈပိူၼ်ႈမၼ်းၼႃႇ ဝႃႈၶႂ်ႈဝႃႈၼႆႁႄႉလႃႇႁႃႉ ဝႃႈၼႆဢႃႈၼႃႇ။ ၼႂ်းၽဵတ်ႉမၼ်းၵေႃႈလႆႈၵိၼ်ၼေႃႈ၊ ငိုၼ်းႁႅင်းမၼ်းလႆႈၵိၼ်ၼႃႇ၊ ၼႂ်းၽဵတ်ႉမၼ်းၵေႃႈလႆႈၵိၼ်ၼႃႇ။ မၼ်းဢဝ်ၵႂႃႇၶလိပ်ႉႁႃႉ ၸိူင်ႉၼႆ ၵႂႃႇႁႃၵိၼ်ၼႃႇ ဝၼ်းမိူဝ်ႈၼႆႉ။ ၼမ်ႉၸႂ်မၼ်းလီယူႇႁႃႉ ဢမ်ႇလီႁႃႉၼႆ ပီႈၼွင်ႉၶဝ်ဢူၼ်ႈတူၺ်းၼႃႇၼႃႇ ပီႈၼွင်ႉတႆးၶဝ်။ ပေႃးမေႃထတ်းသၢင်ၵေႃႈ ပေႃးမေႃတူၺ်းၵူၼ်းၵေႃႈၼေႃႈ။ မၼ်းပဵၼ်ၸႂ်တႆးဢေႃႈႁႃႉ၊ မၼ်းပဵၼ်ၸႂ်ၸိူဝ်ႉၶိူဝ်းတႆးဢေႃႈႁႃႉ လႆႈဝူၼ်ႉတူၺ်းလႃႈၼႃႇ။ လႆႈဝႃႈဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႈဝႆႉ၊ ဢမ်ႇလႆႈဝႃႈၸဝ်ႈပၢင်ႇၾႃႉ ဢမ်ႇလႆႈဝႃႈၸဝ်ႈႁူဝ်ပဝ်ႈၼႃႇ။ ဢဝ်မႃးတူၵ်းတႅင်ႇတင်းၸဝ်ႈႁူဝ်ပဝ်ႈ ၸဝ်ႈပၢင်ႇၾႃႉၼႆႉ မႃးတူၵ်းတႅင်ႇႁႃတၢႆမႃးလႄႈ ဢၢႆႈပိၵ်ႉတၢဝ်ႇၼႆႉၼႃႇ ၼႃႇ။ ဢၢႆႈၽီႁူဝ်ပုတ်းႁၢင်ၶၢတ်ႇၼႆႉ ဢၢႆႈၸဵင်မဝ်းၼႆႉ မၼ်းဢမ်ႇၸႂ်ႈတႆးၼႃႇ။ ပေႃးၸႂ်ႈတႆးၼႆႉ မၼ်းယႃႉပေႃးဢၼ်ၵၼ်ၼႃႇၼေႃႈၼေႃႈ၊ မၼ်းပဵၼ်ၵူၼ်းယႃႉတႆးဢႃႈ ဝၼ်းမိူဝ်ႈၼႆႉၼႃႇ။ မၼ်းၼမ်ႉၸႂ်တႆးမၼ်းမီးၶႃႈ မၼ်းမီးၼႃႇ။ ဢၢႆႈၸဵင်မဝ်းၼႆႉ ၼမ်ႉၸႂ်တႆးဢမ်ႇမီးၼႆၼေႃႈ။ ယွၼ်ႉပိူဝ်ႈမၼ်းလၢတ်ႈၵႂၢမ်းတႆးပီႈ မၼ်းလႆႈသွၼ်တႆးလႄႈ မၼ်းၵေႃႈလၢတ်ႈဝႆႉၼႆၼေႃႈ။ ၽၢၵ်ႇထိုင်ပီႈၼွင်ႉၼွင်ႉၶဝ်ၼႆၼေႃႈ။ ဢၼ်ၸဝ်ႈၵႂႃႇၸိုင် တိတ်းတၢမ်းၼႂ်းယူႇထုပ်ႉၵေႃႈမီးၼေႃႈ။ ငိုၼ်းသူတူၺ်းယူႇထုပ်ႉၼႆႉၵေႃႈ လိူင်ႇဝႆႉၵွၼ်ႇၼႃႇ။ တူၺ်းယူႇထုပ်ႉၼႆႉၵေႃႈ လိူင်ႇၵႄႈၼႆၼေႃႈ။ ပေႃးဝႃႈၶႂ်ႈတူၺ်း မႃးတူၺ်းတီႈၶႃႈၼႆႉၼႃႇ၊ မႃးတူၺ်းၼႂ်းၼႆႉလႃႈ။ တူဝ်လႆႈႁၼ်တေႃႇပေႃးသုတ်း ဢမ်ႇမီးဝႃႈတူၵ်းတႅင်ႇ မီးႁူဝ်ၶေႃႈမၼ်းၶႃႈၼႃႇ၊ ၶၼ်တႅမ်ႈမၼ်းၼႆႉ ၵႂႃႇတႅမ်ႈႁူဝ်ၶေႃႈမၼ်းႁႃတၢႆဢႃႈၼႃႇ ၼႃႇ။ ဢၢႆႈၼႃႈသူၼ်းတိၼ်ၼႃႇ ဢၢႆႈၸဵင်မဝ်းၼႆႉ ဢၢႆႈထုၼ်းၸိင်ႇၼႆႉၼႃႇ ဢၢႆႈထုၼ်းၸိင်ႇဝႃႈၸိုဝ်ႈမၼ်း မႃးတၢင်ႇမိူင်းထႆးၼႆႉ ဝႃႈၸိုဝ်ႈၸဵင်မဝ်းဢႃႈ ပိူၼ်ႈတၢၼ်ႇၵၼ်ႁေဢိတ်းဢႃႈၼႃႇ တၢၼ်ႇၸိုဝ်ႈတၢၼ်ႇသိင်မၼ်းၼႃႇ ၼၢင်းသွမ်ႇဢႃႇတၢတ်ႈတႃႉဝႃႈ ဢူၺ်း ဢဝ်လႃႈ ၵူႈၶလိပ်ႉလႃႈ ၼႃႈဢၢႆႈၼႃႇ။ ဢွၼ်ၵၼ်ၵႂႃႇပၼ်ႁႅင်းၼႃႇ ယူႇထုပ်ႉၼင်ႇ ဢၢႆႈၸဵင်မဝ်း တေလႆႈၵိၼ်ငိုၼ်းၼႆႉၼႃႇ ဢွၼ်ၵၼ်ၵႂႃႇပၼ်ၼႃႇ။ ၶႂ်ႈပၼ် ပၼ်ၼႃႇ တီႈမႃးတူၺ်းတီႈၼႂ်းၶႃႈၼႆႉလႃႈၼႃႇ။ မၼ်းၵေႃႈဢဝ်ၶလိပ်ႉႁႃႉၼႆႉ ၵႂႃႇတၢင်ႇၵိၼ်ၵူၺ်းၵေႃႈ မၼ်းၵေႃႈၵႂႃႇႁႃၵိၼ်ၼႂ်းယူႇထုပ်ႉမၼ်းၵူၺ်းၼင်ႇၵဝ်ႇၼႃႇ။ လွင်ႈဢၢႆႈၸဵင်မဝ်းၼႆႉ မၼ်းတေတတ်းပဵၼ်ပွတ်းပဵၼ်တွၼ်ႈႁႄႉၼႃႇ။ ပိူၼ်ႈပႃးၸိုဝ်ႈမၼ်းၼႆႉ မၼ်းႁတ်းဢဝ်ၵႂႃႇတၢင်ႇ ဢဝ်ၵႂႃႇတၢင်ႇ ထွမ်ႇတူၺ်းလႃႈၼႃႇ ၼႂ်းယူႇထုပ်ႉဢႃႈၼႃႇ။ တႄႉဝႃႈ ၶႃႈလႄႈ ၶဝ်ထွမ်ႇလႄႈ ပိူၼ်ႈသူင်ႇမႃးၵေႃႈ ႁၼ်ႁႄႉၼၼ်ႉၵူၺ်းၼႃႇ။ ၶဝ်ထွမ်ႇတူၺ်းႁႄႉၶလိပ်ႉ မၼ်းပဵၼ်ၶလိပ်ႉတီႈၶဝ်လၢတ်ႈႁႂ်ႈလူး တႄႉၵေႃႈ ထွမ်ႇႁႄႉမၼ်း။ တီႈပီႈဢုတ်ႉတမၵေႃႈ လႆႈယိၼ်းဢဝ်လူး တီႈပိူၼ်ႈလၢႆႉသူတ်းလူး ၵႂႃႇထွမ်ႇဢီႈသင်မၼ်းၼႃႇ။ ၼၢင်းၶႄႇလႃႇၵေႃႈ ၼၢင်းၶႄႇလႃႇလၢႆႉသူတ်းၵေႃႈ ႁၼ်ဝႃႈလူး လူဝ်ႇၵႂႃႇၵူတ်းထွမ်ႇဢီႈသင်မၼ်း။ ပီႈယွတ်ႈၸၢႆးၵေႃႈ ႁၼ်ဝႃႈလူး မၼ်းလၢႆႉသူတ်းၵေႃႈ ႁၼ်ဝႃႈလူး မၼ်းလၢတ်ႈဢီႈသင်ၵေႃႈ ႁၼ်ဝႃႈလူး ၵေႃႈလႆႈၵူတ်းထွမ်ႇမႅင်ႇမၼ်းၼႃႇ။ ဢၼ်တီႈမၼ်းလၢတ်ႈဝႃႈၼၼ်ႉၼႃႇ ၽၢၵ်ႇထိုင်ၼၢင်းၼႆႉ ၼၢင်းၼႆႉဢႃႈၼႃႇမႃး ၸင်ႇလူဝ်ႇၶဝ်ႈထွမ်ႇမႅင်ႇ သဵင်မႃႁဝ်ႇမႃႁွၼ်မၼ်းၼၼ်ႉ ၶၼ်ယိၼ်း ၶဝ်ႈထွမ်ႇလေႃႈ ထွမ်ႇတူၺ်းႁေၶေႃႈ ၽၢၵ်ႇထိုင်ၼႆႉ မျႃးၸိင်ႇဝႃႈ ၽၢၵ်ႇဢႃႈ မႃးၶႂ်ႈၽၢၵ်ႇဝႃႈ လႄႈၵေႃႈ မႃးၵေႃႈၽၢၵ်ႇလႃႈ ၼႃႇ။ ပေႃးဝႃႈမႂ်းပိတ်းပႅတ်ႈယဝ်ႉလူး ၵၢၼ်မွင်းႁဵၼ်ၵေႃႈဢမ်ႇႁၼ်လူး ဝႃႈၼၢင်းမႂ်းႁဝ်ႇၸွမ်းၵူၼ်ႈၵဝ်ၵူၺ်း ဝႃႈၼၢင်းမႂ်းၼင်ႈဝႆႈၸွမ်းၵူၼ်ႈၵဝ်ၵူၺ်း ဢၢႆႈၸဵင်မဝ်းၼႃႇ ဝၼ်းမိူဝ်ႈၼႆႉၼႃႇ ဝႃႈၼၢင်းမႂ်းမႃးၼင်ႈဝႆႈၵူၼ်ႈၵဝ်ဢႃႈ ဝၼ်းမိူဝ်ႈၼႆႉၼႃႇ။ ႁၢမ်ႈႁူႉ ပေႃးပိူၼ်ႈသူင်ႇမႃးႁၢမ်ႈႁူႉ ဝႃႈၼၢင်းမႂ်းၵေႃႈဢမ်ႇႁူႉ ၵေႃႈဝႃႈၼၢင်းမႂ်းမႃးၼင်ႈဝႆႈၵူၼ်ႈၵဝ်ဢႃႈ ဝၼ်းမိူဝ်ႈၼႆႉ ဢၢႆႈၸဵင်မဝ်းဢႃႈၼႃႇ။ ၵေႃႈၽၢၵ်ႇထိုင်မႂ်းၵေႃႈ မီးၵႃႈၼႆႉၵူၺ်းၼႆၼေႃႈ။ တူၺ်းဢႃႈလႃႈ ပႂ်ႉတူၺ်းဢႃႈၼႃႇ မၼ်းတေတတ်းပဵၼ်ပွတ်းပဵၼ်တွၼ်ႈၼႆ ဢၼ်တီႈဝႃႈမၼ်းၼၼ်ႉလႄႈ မၼ်းမႃးဢဝ်တၢင်ႇ မၼ်းမႃးဢဝ်တၢင်ႇ မၼ်းတေဢဝ်တၢင်ႇ တီႈၶႃႈလၢႆႉသူတ်းၵႂႃႇ ၵမ်းဢၼ်တီႈၶႃႈလႆႈ တီႈၶႃႈလၢတ်ႈၵမ်းတၢင်းၼႆႉၵူၺ်း ၶေႃႈၵမ်းတၢင်းၸိူဝ်းၼႆႉၵူၺ်းၼႃႇ။ ပေႃးဝႃႈထိုင်မႃးဝႃႈ ဢၢႆႈၸဵင်မဝ်းဢၼ်ဝႃႈၼႆႉ မၼ်းမႃးဢဝ်တၢင်ႇယဝ်ႉဢႃႈ၊ မၼ်းမႃးဢဝ်တၢင်ႇယဝ်ႉ။ မီးၸႂ်ယွၵ်းၵႄႈၼႆႉ ၼမ်ႉၸႂ်ယွၵ်း ၼမ်ႉၸႂ်ၵႅၵ်ႈဢႃႈ ဢၢႆႈၸဵင်မဝ်းၼႆႉၼႃႇ။ ၼမ်ႉၸႂ်ၵေႃႈယွၵ်း တူဝ်ၵေႃႈယွၵ်း ၸႂ်ၵေႃႈယွၵ်း ယွၵ်းၵူႈၸိူဝ်ႉၵူႈပိူင် ပေႃးလွင်ႈဢၢႆႈၸဵင်မဝ်းၼႆႉၼႃႇ။ ၼမ်ႉၸႂ်ႁၵ်ႉတႆးဢိူဝ်ႈ ဝႃႈၼႃႇ မီးသေဢိတ်း ဢမ်ႇမီးၼႃႇ။ လႆႈၵိၼ်ၸွမ်းၽႂ်ၵေႃႈ ပဵၼ်ၸႂ်ၼၼ်ႉၼႃႇ။ ဢၢႆႈၼႆႉ တင်းမိူၼ်ၼင်ႇ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႇဢႃႈ တႃႇတေဝႃႈ ႁၵ်ႉတႆးႁူဝ်ပၢၵ်ႇဢိူဝ်ႈ ဝႃႈမီးၼႃႇ ဢမ်ႇမီး။ လူဝ်ႇလႆႈၵိၼ်ၼႃႇ လူဝ်ႇလႆႈၵိၼ်ၶလိပ်ႉပိူၼ်ႈၵူၺ်း။ ဢဝ်ၵႂႃႇတၢင်ႇမၼ်း ယိင်ႈလိူဝ်ၼႆႉလႆႈ ဝႃႈၼၼ် 500-600 ၼႃႇ ၵူၼ်းတူၺ်းမၼ်းၼႃႇ။ ဢၼ်ၶလိပ်ႉတီႈမၼ်းဢဝ်ၵႂႃႇတၢင်ႇၼၼ်ႉ ယိင်ႈလိူဝ် 500-700 လႆႈယူႇၼႆဝႃႈ။ ပီႈၼွင်ႉၶဝ် ယႃႇပေၶဝ်ႈပၢၵ်ႇႁႅင်းၶႃႈလူးၼႃႇ။ ၶႂ်ႈၶဝ်ႈတူၺ်း မႃးတူၺ်းတီႈၼႆႈၶႃႈ။ တီႈၼႆႈတႄႉ ဢမ်ႇလႆႈသဵင်ႈငိုၼ်းသဵင်ႈတွင်း ဢမ်ႇလႆႈသဵင်ႈဢီႈသင်ၶႃႈ။ တူၺ်းၽရီးၽရီး တူၺ်းလၢႆလၢႆၵူၺ်းၼႆၶႃႈၼေႃႈ။ ပေႃးဝႃႈသူၵႂႃႇတူၺ်းၼႂ်းယူႇထုပ်ႉၼၼ်ႉၼႃႇ ယူႇမိူင်းတႆးႁဝ်း ယင်းတေသဵင်ႈငိုၼ်းၼမ်ၼႃႇ။ တူၺ်းယူႇထုပ်ႉၼႆႉ ယူႇမိူင်းတႆးၼႆႉ တူၺ်းဢမ်ႇလႆႈ။ တူၺ်းယူႇထုပ်ႉၵေႃႈ ၵမ်းၼိုင်ႈၵူၺ်း ၵွႆဢဝ်ငိုၼ်းသူၼႃႇ။ ပေႃးသူတူၺ်းဢၼ်တီႈၶႃႈလၢႆႉသူတ်းၼႆႉ သူဢမ်ႇလႆႈသဵင်ႈငိုၼ်း သဵင်ႈငိုၼ်းၼမ်ၼႃႇ သဵင်ႈငိုၼ်းၼမ်ၼႃႇ။ ပေႃးသူၶဝ်ႈတူၺ်းၼႂ်းယူႇထုပ်ႉဢႃႈ ၶဝ်ႈဢၼ်ၼၼ်ႉၼႃႇ ပိူၼ်ႈမႃးၸၢၵ်ႇတီႈၼႂ်းဢႅင်ႇၼႆႉၵူၺ်းၼႃႇ ၼႂ်းၽဵတ်ႉၼႆႉၵူၺ်း ပိူၼ်ႈလၢႆႉသူတ်းလႄႈ ပိူၼ်ႈတႃႇလႆႈၵႂႃႇတၢင်ႇၵူၺ်းၼႃႇ ယူႇထုပ်ႉ မၼ်းမိူၼ်ၵၼ်ၵူၺ်းဢႃႈ။ ယႃႇၵႂႃႇတိတ်းတၢမ်းဢႃႈၼႃႇ ယူႇထုပ်ႉ ဢၢႆႈမႃလမ်ဢႃႈ ၸိုဝ်ႈမၼ်းမႃလမ်ဢႃႈ ပႆၶၢႆၸိုဝ်ႈႁႃႉထႅင်ႈၼႃႇ ယူႇထုပ်ႉ ပႃႇၺႃႉၸိင်ႇဢႃႈၼၼ်ႉၼႃႇ မၼ်းၶၢႆၵိၼ်ထႅင်ႈၸိုဝ်ႈႁႃႉထႅင်ႈၵူၺ်းၼႃႇ ဝၼ်းမိူဝ်ႈၼႆႉၼႃႇ။ ဢၢႆႈၵႅၵ်ႈၼႆႉ သတ်းၼႆႉ ပဵၼ်ၵူၼ်းႁႃႉ မႃးပဵၼ်မႃႁႃႉ ဢၢႆႈၸဵင်မဝ်းဢႃႈၼႃႇ မႃးပဵၼ်တလိၵ်ႈသၼ်ႇဢႃႈ မႃးပဵၼ်ၽီႁူဝ်ပုတ်းႁၢင်ၶၢတ်ႇဢႃႈၼႃႇ။ ဢၢႆႈၼမ်ႉၸႂ်ၵႅၵ်ႈၼႆႉၼႃႇ ၼမ်ႉၸႂ်ၸၼ်ႉတႅမ်ႇၼႆႉၼႃႇ ၼမ်ႉၸႂ်မႂ်းၵေႃႈတႅမ်ႇ ႁႂ်ႈတႅမ်ႇၼႆၵေႃႈ မီးထႅင်ႈယဝ်ႉ။ ပဵၼ်ၵူၼ်းၵေႃႈ ပဵၼ်ၵူၼ်းၸၼ်ႉတႅမ်ႇ၊ လၢတ်ႈၵႂၢမ်းၵေႃႈ ၸၼ်ႉတႅမ်ႇ၊ တၢင်းႁဵတ်းၵေႃႈ ၸၼ်ႉတႅမ်ႇ။ ပၢႆးပိင်ႇၺႃႇမႂ်းၼၼ်ႉၼႃႇ မႂ်းသဵင်ႈငိုၼ်းႁႂ်ႈသွၼ်ၼႆႉ သေလၢႆၼႆႉၼႃႇ ပိင်ႇၺႃႇမႂ်းၼႃႇ ဢွၵ်းဢေႃမႂ်း ပဵၼ်ဢွၵ်းဢေႃၸၼ်ႉတႅမ်ႇႁဵတ်းၼႆၼႃႇ။ သူပ်းမႂ်းပေႃးမေႃယူႇ မေႃသဝ်း မႂ်းၶႂ်ႈတတ်း မႂ်းၶႂ်ႈတေႃႇၵေႃႈ မိုဝ်းမႂ်းမေႃယူႇၵေႃႈ လဝ်ႈလဵၼ်ႈၵွႆးမႂ်းၼႃႇ။ သူပ်းမႂ်းမေႃယူႇၵေႃႈ ဢူမ်လဵၼ်ႈၶီမေးမႂ်းၼႃႇ ၵေႃႈလၢတ်ႈလႆႈဝႆႉမႂ်း ဢၢႆႈၸဵင်မဝ်းၼႃႇ ၵေႃႈဢူမ်ဝႆႉလႃႈၼႃႇ။ မႃးၼၼ်ႉၵေႃႈ မႃးဢူမ်သူၼ်ႈတိၼ်ၵဝ်ၼႆႉၵေႃႈလႆႈ ဢူမ်ႁူဝ်မႄႈတိၼ်ၵဝ်ၼႆႉၵေႃႈလႆႈ ဢၢႆႈၸဵင်မဝ်းၼႃႇ။ ၽၢၵ်ႇထိုင်ဝႆႉမႂ်း မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၼႆၶႃႈၼေႃႈ။ တီႈၶႃႈႁဝ်းလၢတ်ႈၵႂႃႇ လိူင်ႈလိူင်ႈၸိူင်ႉၸိူင်ႉၼႆၵေႃႈ ၶႃႈႁဝ်းယွၼ်းၼွမ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၢႆႈၵႅၵ်ႈ ဢၢႆႈသတ်း ဢၢႆႈတလိၵ်ႈသၼ်ႇ ဢၢႆႈၸဵင်မဝ်းၼႆႉယဝ်ႉၼႆၼေႃႈ။ ဝႃႈမၼ်းၼေႃႈ ဝႃႈမၼ်းၼႃႇ မၼ်းၼင်ႇဝႃႈႁဝ်းၶႃႈလူး။ ဢမ်ႇလၢတ်ႈၸိုဝ်ႈမၼ်းမႃးႁိုင်ၼႃႇယဝ်ႉၼေႃႈ။ တေမိူဝ်ႈမၼ်းပလွၵ်ႉပႅတ်ႈၽဵတ်ႉၶႃႈၼၼ်ႉၼႃႇၼႃႇ မၼ်းရီႇၽူတ်ႉပႅတ်ႈၽဵတ်ႉၶႃႈၼႃႇၼေႃႈ။ မၼ်းသဵၼ်ႈႁႆႈဢၼ် လူယိင်းၶႅၼ်ႇလႃႉ လူယိင်းၶႅၼ်ႇလႃႉၼၼ်ႉ မၼ်းလီဢၢႆပိူၼ်ႈ မၼ်းလွၵ်ႉပႅတ်ႈၽဵတ်ႉၶႃႈၼေႃႈ မၼ်းပလွၵ်ႉပႅတ်ႈ။ တင်ႈတႄႇၼၼ်ႉမႃး ၶႃႈၵေႃႈဢမ်ႇလၢတ်ႈႁေပွၵ်ႈၵၼ်ၼႃႇ လၢတ်ႈၸိုဝ်ႈမၼ်း ပႆဢဝ်ၵႂႃႇတူၵ်းၵႂႃႇတႅင်ႇၵႂႃႇလၢတ်ႈ ဢၼ်ၼႆႉဢၼ်ၼႆႉ တေႃႇထိုင်ႁၼ်ဝၼ်းမိူဝ်ႈၼႆႉ ဢမ်ႇယဝ်ႉဢမ်ႇတူဝ်ႈ ဢမ်ႇယဝ်ႉလႆႈၼႃႇ မၼ်းမႃးယႃႉတႆးၼႆႉ ဢမ်ႇယဝ်ႉလႆႈပွၵ်ႈၼႆႉႁႃႉ။ ၼမ်ႉၸႂ်မႂ်းဝႃႈပဵၼ်တႆးဢၼ်ဝႃႈၼႆႉၼႃႇ ၵဝ်ၶႂ်ႈၶူႁၢင်ႈမၼ်းတႄႉၼႃႇ ဢၢႆႈၸဵင်မဝ်းၼႃႇ ဢၢႆႈၼႃႈသူၼ်ႈတိၼ်ၼႆႉ ၵဝ်ၵေႃႈဝႃႈၼႆဢႃႈ ဢၢႆႈၼႃႈၵိၼ်တိၼ်ၼႃႇ ဢၢႆႈၸဵင်မဝ်းၼႆႉၼႃႇ ၼႃႈၵိၼ်တိၼ် ယူႇၼႂ်းၽဵတ်ႉပၼ်ၼႆႉ လႆႈလႃႇၵေႃႉ လႃႇၵေႃႉ ဢမ်ႇႁတ်းၵႂႃႇၸူးပိူၼ်ႈၼေႃႈ ပိူၼ်ႈႁွင်ႉတႄႉ ဢမ်ႇႁတ်းၵႂႃႇ ပိူၼ်ႈယွၼ်းမၢႆထူဝ်းရသပ်းမၼ်းၼႃႇ ပၼ်ၵဝ်ႈတူဝ်ၼႃႇ တွၼ်ႈႁၼ်ၵႃႈလႂ်လႃႇ ပီႈၼွင်ႉ။ ယၢမ်ႈႁၼ်ၵႃႈ ထူဝ်းရသပ်းမီးၵဝ်ႈတူဝ်ၼႆႉ ယၢမ်ႈႁၼ်ၼေႃႈၶႃႈ။ ပိူၼ်ႈယွၼ်းပိူဝ်ႇထူဝ်းမၢႆၽူင်းမၼ်းၼႆႉ ပၼ်ပိူၼ်ႈၵဝ်ႈတူဝ်ၼႆႉ ၼႆႉႁႃႉ ၼမ်ႉၵတ်ႉဢၢႆႈၸဵင်မဝ်းၼႆႉ ဢၢႆႈၸၼ်ႉတႅမ်ႇၼႆႉၼႃႇ ဢဝ်ဝႃႈၵူၼ်းၸၼ်ႉတႅမ်ႇဢႃႈ ၵူၼ်းယူႇၼႆႉ ၵူၼ်းယႃႉတႆး ဢမ်ႇၸႂ်ႈဝႃႈမၼ်းပဵၼ်တႆးၶႃႈၼႃႇ မၼ်းပဵၼ်ၵူၼ်းယႃႉတႆးၵူၺ်းၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ႁႂ်ႈႁၢင်ႈလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်းၵၼ်ၵူႈၵေႃႉၼႆၶႃႈၼေႃႈ။